သႆႈ ၵမ်ႇမၼေႃး ပုၼ်ႈပေႃးသႃႇ သုၼ်ႇႁုၼ်ႇမၢင် မိူဝ်ႈၺႃးပုၼ်ႈၶူမ်းမိုဝ်း ဢလိုဝ်ႈ ဢလိုဝ်ႈ ပႄႉယူႇယၢပ်ႇၶၢၼ် တူၺ်းသႂ်ႇလွင်ႈ မၢင်တီႈပိူၼ်ႈလွၵ်ႇ မၢင်ၶွၵ်ႈပိူၼ်ႈဢမ်ႇၸၢႆႇပၼ် ၵႃႈႁႅင်း ထႅင်ႈႁဵတ်းၵႅင်ႈထူဝ်း ၸႅင်ႈတမ်းရူတ်ႇမႃး ၸႅတ်ႈထတ်းၼႃႇဝႃႈ။ ႁႂ်ႈၵေႃႉလႂ်ၵေႃႈ ၶီႈယၢမ်ႈၺႃး ပိူၼ်ႈမႃးတီႉယွပ်း တီႈၼႂ်းသုမ်ႉဢွပ်ႇ ၵၢင်လဵၵ်း ၽိူၵ်ႇတူၵ်း ၶွၵ်ႈၵွင်မိူင်း ၵမ်းၼၼ်ႉ ပေႃႈၵေႃႈၽၢၼ်လုၵ်ႈ လုၵ်ႈၵေႃႈၽၢၼ်မေး ၼႂ်းၵႄႈတမ်းရူတ်ႇ ပိူၼ်ႈတူတ်ႇႁွင်ႉဢဝ် ယိုတ်းသႂ်ႇၶွၵ်ႈ မၢင်ပွၵ်ႈ ပေႃးလႆႈႁႃၵူႈငိုၼ်း ပိူၼ်ႈၶိုၼ်း ထုတ်ႇဢွၵ်ႇထွင်ႇ ၽွင်ႈၼမ်ႉတႃလႆ ယၢမ်းဢိူင်ႇ ၶိူင်ႈဢႃႇဝုၼ်ႇ တူၺ်းလူမၢင်ပွၵ်ႈ ၸွၵ်းလႅၼ်ႈ ဝႅၼ်ႈၶၢမ်ႈမိူင်းႁွင်ႇၶူး ၶဝ်ႈၸူးတီႈၼႂ်းၵႄႈယုမ်ႇမႃးယွမ် ငွမ်ပၢႆႈမႅပ်ႈ မႃးပႅပ်ႉၸွမ်ႁွင်ႈႁၢမ်ႈ ၶႅပ်ႇႁိမ်းၶၢင်ႈဝဵင်းလူင် ငွမ်ပၢႆႈမႅပ်ႈ ပႅပ်ႉၸွမ်ႁွင်ႈႁၢမ်ႈ ၶႅပ်ႇႁိမ်းၶၢင်ႈဝဵင်းလူင်ၼၼ်ႉဢေႃႈၼေႃႈ။ ႁဝ်းဝၢၼ်ႈတႆးႁဝ်း လႆႈၶၢမ်ႈၼႃႈ ဢမ်ႇယူႇသႃႇသေမိူဝ်း ၵွပ်ႈပိူဝ်ႈဝႃႈ လႆႈၽၢႆႇဝၢၼ်ႈယၢၼ်မိူင်း ဝၼ်းၼၼ်ႉ ပဵၼ်ၸိူင်ႉၼႆတႄႉၼေႃႈ။ မၢင်ပွၵ်ႈသမ်ႉၼၢဝ် မၢင်ပၢၼ်ပေႃးၵၼ် ပေႃးဝၼ်းၶိုၼ်းဝၼ်းၶိုၼ်းဝၼ်း ၼႃႈၽႂ်ပေႃးယူႇ ႁိုဝ်တေႁတ်းၶူဝ်မေႃယင်း ပိူၼ်ႈသမ်ႉလွမ်လွမ်မႃးဝႅင်း ပႂ်ႉသေတီႉယွပ်း ၵွပ်ႈဢမ်ႇလႆႈပွင်ၶၢဝ်ႇ ၶၢဝ်ႇၼၼ်ႉ ပေႃးလႄႇလိုမ်း သိူဝ်ႈၶူဝ်းထူင်ၼႆႉ ၽူင်းဢမုၵ်ႉၸုမ်းၸႃႉႁဝ်း တီႈသဝ်းၵၼ်ၼႂ်းၶႅမ်ႉလဵၵ်း ၽိူၵ်ႇၼိူဝ်ၼမ်ႉၼႂ်းၶၢႆ ဝႆႉႁႂ်ႈသုၵ်ႉသၵ်ႉသၼ်ႇသဝ်း မၢင်ၽဝ်ႇမဝ်းၼင်ႈသွင်ႇ ဝႅၼ်လေႃႇႁွင်ႉသႅၼ်ႁႆႈ တၢင်းမႆႈတၢင်းၵႂႃႇ ပၼ်ပိူၼ်ႈယွပ်ႇမႃးတႆး သႃႇယႃႇလႄႈ ယိင်းဢႃႇ မိူဝ်ႈၵိၼ်ၶႅၵ်ႇၶၢဝ်ႇ ၸဝ်ႈလႆႈမႃးႁပ်ႉၵိၼ်ၸၢင်ႈမိူင်း ပိူၼ်ႈၼႃႈတၢင်ႇဢိူင်ႇ မၢင်ပွၵ်ႈပေႃးလႆႈမူၵ်းသိူင်ႇ တူဝ်ပႅပ်ႉၸွမ်းမႃးတႂ်ႈယုမ်ႇၼႃႈ မၢင်ပွၵ်ႈပေႃးလႆႈမူၵ်းသိူင်ႇ တူဝ်ပႅပ်ႉၸွမ်းမႃးတႂ်ႈယုမ်ႇၼႃႈ ၵူဝ်ပိူၼ်ႈထူဝ်းၸႅင်ႈ တမ်းရူတ်ႇၸွမ်း သွၵ်ႈၸွမ်းႁႃၼႆဢေႃႈ ၼႆဢေႃႈၼေႃႈ။ သဵင်ၵႂၢမ်းဝၢၼ် လၢႆးၵၢၼ်ၸရေးပၢၼ်ၵဝ်ႇ ဝႃႈတီႈပီႈၼွင်ႉႁဝ်းၶဝ် ၶႅၼ်းတေႃႇတွင်းဢဝ်သၵ်းၵမ်း ၽွင်းယၢမ်းၶႃႈယွၼ်း တၵ်းယွၼ်းဢုပ်ႇၵႂၢမ်း ယိၼ်းၸူးထိုင် ၼႆယဝ်ႉ ၶဝ်ပဵၼ်လၢႆးၵၢၼ် ၸရေးပၢၼ်ၵဝ်ႇ ဝၢၼ်လဝ်ႈတၵ်ႉသၢင်ႇလၢၼ်ႇ ဢၼ်ၵျၢမ်ႇတေဢၢင်ႈၶပ်ႉၶိုင် ၸိုင်ႁၢၼ်ပီႈၼွင်ႉႁဝ်း ၸႃႉတင်းသဵင်ႈယိၼ်း ထွမ်ႇၼႂ်းထၢတ်ႈဢွမ်လူမ်း သင်ဝႃႈပီႈၼွင်ႉၸိူဝ်းလႆႈငိၼ်းထွမ်ႇ ၸွမ်းၼင်ႇၵႂၢမ်းသင်ႇၶႃႇ ၽၢၵ်ႇတွၼ်ႈမႃးၼႆႉ ၸိုင်ႁႂ်ႈတူၵ်းမႅၼ်ႈယၢမ်း မင်ႇၵလႃႇ ၸႂ်ၸိုၼ်ႈသႂ်ၸွမ်း လူမ်းမႃးထႃႇ လၢတ်ႈ သဵင်လၢတ်ႈပၼ် ၵူႈဝၼ်းၵူႈဝၼ်း တေႃႇသူင်ႇၶၢဝ်ႇ ပိုၼ်ၽၢဝ်ႇ ၼႄလွင်ႈတၢင်း ၸႃႉတၢင်းလီၼႆဢေႃႈ။ ဝၢင်းမိူဝ်ႈၸၢင်ႈလႆႈငိၼ်းမႅၼ်ႈၵႂၢမ်းသင်ႇ ၸွမ်းၼင်ႇၶႃႈႁဝ်း ၸႃႇလႄႇလၢတ်ႈမႃး ဝႃႈၶိူဝ်းၽဵင်ႇထုင်းလႄႈ ၵႂၢမ်းလၢတ်ႈၽႃႇသႃႇ ဢၼ်ပီႈၼွင်ႉႁဝ်း လႆႈသဝ်းမူၼ်ႈယူႇ သႃႇၵၢင်လွတ်ႈၽေးၶီၼႆႉ လီတႄႉ တီႈၶႃႈဢဝ်ၼႆႉ မိူဝ်းၼႃႈမႃးဝႃႈၼႆၵေႃႈ ၶႅၼ်းတေႃႈ ၸိုင်ႁႂ်ႈပေႃးလႆႈႁူႉလႆႈငိၼ်း ၵူႈဝၢၼ်ႈၵူႈမိူင်း ႁိူဝ်ႈႁိူင်း မႂ်ႇသုင်မႃး ၶႃႈသုင်မႃး။ သမ်ႉထႅင်ႈ ၶူဝ်းၼုင်ႈထုင်းၵွၼ်ႇ တွၼ်ႈၼႃႈ ၽႃႇသႃႇၵႂၢမ်းလၢတ်ႈ ႁူႉပီႈငၢႆႈ ပၢႆးၸိူဝ်ႉၶိူဝ်းဝၢၼ်ႈမိူင်း တႃႇသူလႄႈႁဝ်း။ တႃႇႁူႉသဝႃႇ တီႈလႂ်ၵႂႃႇ လီတေႃႇမေႃႁၵ်ႉသႃပႂ်ႉထိင်း ၵေႃႉယိင်းလႄႈၸၢႆး လဵၵ်ႉတေႃႇယႂ်ႇ ပေဝႆႉတူၵ်းမႃးယေႃးယွမ်းမႃးမၢင် ပေဝႆႉတူၵ်းမႃးယေႃးပေႃးမၢင်လႄႈၼႃႇၼေႃႈ။ ၶႃႈႁဝ်းတႃႇလႄႈပၢၼ်ၵဝ်ႇ ၶုမ်ၶဝ်ႁွမ်းသွင် ယွၼ်းမွၵ်ႇလၢတ်ႈ ပၢႆးလွင်ႈလၢႆး မိုၼ်ႇၵိုဝ်း ႁူႉၸၵ်းတၵ်ႉၵႂၢမ်းမင်ႇၵလႃႇ ဝၢင်းယိုၼ်ႈတႅၼ်းတၢင်း သင်ဝႃႈမၼ်းၸၢင်ႈမီး တီႈပိူင်တီႈၽိၼ်း တီႈမိတ်ႈၸၢႆးၸွင်ႇ ၶႅပ်းၽွင်ၼႂ်းၶႂၢင် ပွႆႇပၼ်ၶႃႈၸႃႉလႄႈ။ တီႈလႂ်လီၽိူမ်ႉ တီႈလႂ်လီထွတ်ႇ ပေႃးဝႃႈထၢၼ်ႇၸွတ်ႇမူတ်းသဵင်ႈယဝ်ႉၼႆၵေႃႈ ၶိုၼ်းၸီႉၼမ် သင်ပၼ်ၶႃႈႁဝ်းမႄႈ။ တူဝ်ၶႃႈလၢၼ်ႇၸလေး ဢၢင်ႈတႄႉၶဝ်ႈၸွမ်း ႁွမ်လၢႆးလွင်ႈပၢႆး ဝူၼ်ႉၵူၼ်းၽူႈတွမ်ၶၢဝ်ႇ တင်းသဵင်ႈတင်းၼမ်ယူႇဢေႃႈ ယူႇဢေႃႈၼေႃႈ။ သဵင်ပတိသင်ႇၶႃႇၽၵ်းၵႃႇ ၵူႈၼုမ်ႇထဝ်ႈၵူႈၸဝ်ႈ ၸၢႆးလႄႈယိင်း ႁႂ်ႈတိင်ႇလွတ်ႈၽေးဢၼ်ႇတရၢႆႇ ပေၶဝ်ႈၸူးသမ်ႉ။ ယၢမ်းၼႆႉ တူဝ်ၶႃႈလၢၼ်ႇၸလေး ၸွႆႈမႄးတႆႈတႅၼ်း ဝႆႈသႃႇသူးတွင်း တိူင်ႇပၼ်ၵူႈၵူၼ်းၵူၼ်း။ မိူဝ်ႈၵႂႃႇမိူဝ်ႈယူႇ မိူဝ်ႈၼင်ႈမိူဝ်ႈၼွၼ်း ၶႅမ်ႉတွၼ်ႈ ယႂ်ႇၸႂ်သိုၼ်ႈသိူဝ်းလူၼ်ႉ။ ၵူၼ်းၼႃႈၵူႈသၢႆၸိူဝ်ႉၶိူဝ်းၸၢတ်ႈ တူဝ်ၶႃႈလၢၼ်ႇၸလေး ၶႂ်ႈယွၼ်းလၢတ်ႈၵႂၢမ်း ၶွပ်ႈၶုၼ်းၵုင်ႇ လုင်းၼႃႈပႃႈၼၢႆး ၼွင်ႉယိင်းၼွင်ႉၸၢႆး ၶဝ်ၼႆႉဢေႃႈ ၼႆႉဢေႃႈၼေႃႈ။ ထိုင်ယၢမ်းၸင်ႇလၢတ်ႈ လွင်ႈၵၢတ်ႈဢမ်ႇမီး၊ ထိုင်ၶိင်ႇၸင်ႇၶပ်ႉ မႅၼ်ႈၸပ်းဢမ်ႇပိူင်ႈ၊ ထိုင်တူဝ်ၸင်ႇႁူႉ မၢၵ်ႇမူႉၵေႇႁိပ်ႇ၊ ထိုင်ပွႆးၸင်ႇၵႃႈ ပႂ်ႉထႃႈၵူၼ်းၵိုၼ်း၊ ထိုင်တီႈၸင်ႇဝၢင်း မိူဝ်ႈၵၢင်တၢင်းယႃႇပွႆႇ၊ ထိုင်ၶိင်ႇၸင်ႇၵႂႃႇႁဵတ်း ပႃတွတ်ႇမဵတ်ႉ ၸင်ႇတိုတ်ႉၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆး ၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶရႁၢၼ်း ၸဝ်ႈသင်ႇၶသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶရႁၢၼ်း ၸဝ်ႈသင်ႇၶသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်းၵႃး ၵဵဝ်ႇၸႃး ၵုမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁွတ်ႈၽႅဝ်ပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် လႆႈပဵၼ်ၶူဝ်ငိုၼ်းႁၢဝ်ၶမ်း ၵိူၼ်ႇငိုၼ်းၵိူၼ်ႇၶမ်း ၵူႈသူဝ်ႇငိုၼ်း ၵူႈသူဝ်ႇၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈမီးသႅင်ၽႆးပၢႆးပိင်ႇၺႃႇ တၢင်းႁူႉတၢင်းမေႃ တၢင်းလႅတ်းသႅဝ်း တႃဝုၼ်ႇပုၼ်ႈၽွၼ်း တေလႆႈလႅၵ်ႈလၢႆႈ ယုၵ်ႉယွင်ႈသၽႃႇဝ ၸၢတ်ႈပၢၼ်ၸိူဝ်ႉၶိူဝ်းတႆး ၼင်ႇႁိုဝ်တေလႆႈမီးသႅင်ၽႆးထွင်ႇပိူင်းပၼ် ၵၢမ်ႇၸတႃႇဝႃႇသၼႃႇ တေႃႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈမီးပိင်ႇၺႃႇ တၢင်းႁူႉတၢင်းမေႃ တၢင်းၶုၵ်းၶူၼ်ႉဝူၼ်ႉလႆႈ ၼင်ႇႁိုဝ်တၢင်းမႆႈတေယၢၼ် တၢင်းၽၢၼ်တေၽၢတ်ႇ ၼမ်ႉယၢတ်ႇၽွၼ်းလီ တေၶွႆႈၸွႆႈႁႂ်ႈပီႈၼွင်ႉတႆး လႆႈၵိၼ်လိူင်ႇလူႇလိူင်ႇၼုင်ႈ လိူင်ႇယူႇလီမၢၵ်ႈမီး ႁဵတ်းတေႃႇၵေႃႇမၢၼ်ႇ လုၵ်ႈလၢၼ်ပီႈၼွင်ႉတႆး မီးတၢင်းယဵၼ်ငႄႈ ၵႄႈၵၢင်ၵမ်ႇၽႃႇလေႃးၵ တေလီတေၵျႃႉ ၸိူဝ်းၸႃႉႁဝ်းၶႃႈ တေလႆႈၸွႆႈၵၼ် ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ် ၽိုၼ်ၽႄႈၽိင်ႈထုင်းပၢႆးမွၼ်း တၢင်းႁၢင်ႈလီ ၸိူဝ်ႉၶိူဝ်းတႆး ၽႃႇသႃႇၼမ်ႉဢုပ်ႇၵႂၢမ်းတၢင်းလၢတ်ႈ ၽႃႇသႃႇလင်ႇၵႃႇ ၵပ်ႉပျႃႉ ဝေႃးႁႃႇရ ၵႂၢမ်းလီၵႂၢမ်းၵျႃႉ ၽႃႇသႃႇတူဝ်တႅမ်ႈ တႆးပႃႇလိ တႆးပၢၼ်ၵဝ်ႇ တႆးပၢၼ်မႂ်ႇ ၼင်ႇႁိုဝ်ၵၢပ်ႈပၢၼ်ၵဝ်ႇ တေၶိုၼ်ႈယႂ်ႇ ၵၢပ်ႈပၢၼ်မႂ်ႇ တေတူဝ်ႈတွၼ်း ပုၼ်ႈၽွၼ်းၼႃႈတီႈ လုၵ်ႈလၢၼ်ပီႈၼွင်ႉတႆး ၶႅၼ်းတေႃႈလႆႈမီးသႅင်ၽႆး ၽိင်ႈထုင်းပၢႆးမွၼ်း တၢင်းႁၢင်ႈလီ တၢင်းယဵၼ်ငႄႈ ၵႄႈၵၢင်ၵမ်ႇၽႃႇလေႃးၵ တေလီတေၵျႃႉ ႁဝ်းၶႃႈ ၸိူဝ်းၸႃႉပီႈၼွင်ႉတႆး ၸွႆႈၵၼ်ဢုပ်ႇ ၸွႆႈၵၼ်လၢတ်ႈ ၸွႆႈၵၼ်ၽိုၼ်ၽႄႈ ပျႃးၼႄပၼ်ၵၼ် ထွမ်ႇတႄႇငဝ်ႈတေႃႇထိုင်ပၢႆ ၸႃႇၵ ၸႅၵ်ႇမႅင်ႇၽႄႈ သျႄးပၼ်ၼမ်ၼမ်သေလႄႈ လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ယၢမ်းလဵဝ် ၶႃႈတေယွၼ်းပၢင်း 10 ၼၢင်းပၢႆ 2 လူင်းထွင်ႇ ၽႂ်းၽႂ်း တီႈၼႂ်းသုမ်ႉသႅင် ယွတ်ႈလႅင်းမႂ်ႇ ၸဵဝ်းၸဵဝ်းပဵၼ် တေႃႇမႃးပႂ်ႉပႃး ၸွႆႈသွၼ်ၸွႆႈတူၺ်း မႅင်သႅင် ၸၢတ်ႈသဵင်ႈတႆး။ သဝ်းယူႇတီႈလႂ်ၵေႃႈ ယွၼ်းၽိတ်ႈပၢင်း ၸဝ်ႈၼၢင်း ၵၢမ်ႇၺၢၼ်ႇယႂ်ႇ ၽႅဝ်ႁွတ်ႈဝႆႈဢဝ်ဝႆႉ။ ၸၢႆးလႄႈယိင်း ပႂ်ႉထိင်းၽဵင်ႇထုင်ႉ မိူဝ်ႈၵွၼ်ႇၼႃႈၵွၼ်ႇ ၸူဝ်ႈပူႇမွၼ်ႇ ၶဝ်ၸဝ်ႈႁဵတ်းဝႆႉဝၼ်းဢွၼ်ႇ ၼၼ်ႉဢေႃႈ ၼၼ်ႉဢေႃႈ။ ပႃးၸႅမ်ႈၶူးမေႃသွၼ် ဢွၼ်ဢဝ်ထုင်းတႆး ၵႂၢမ်းတႆး လႆႈၶိုၼ်ႈလၢတ်ႈၶိုၼ်ႈသွၼ်။ ႁဝ်းၶႃႈ ၸုမ်းၸၢတ်ႈသႅင် ယွတ်ႈလႅင်း မႂ်ႇယွၼ်းပိုင်ႈမုၼ်ၼႃႇၽုင်း။ ယိင်းဢွၼ်ႇ ၸၢႆးဢွၼ်ႇၼႆႉ ဢမ်ႇၽႃႈဝၢင်း ပွႆႇၸွမ်းႁဵၵ်ႈမၢႆထုင်း။ လုင်းၼႃႈပႃႈၼၢႆး ၵူႈယိင်းၵူႈၸၢႆး ယႃႇယူႇၼူၵ်ႉ လိုမ်းႁၢင်ႈလိုမ်းတူဝ် ယႃႇယူႇၼူၵ်ႉ လိုမ်းႁၢင်ႈလိုမ်းတူဝ် ၶႃႈၼႃႈ။ မၢႆၽူင်းၶၢဝ်ႇ ပေႃႈၸေးလေးပၢၼ်ၵဝ်ႇၶဝ် 062 649 9249 ၶႃႈ။ မၢႆၽူင်းၶၢဝ်ႇ ပေႃႈၸေးလေးပၢၼ်ၵဝ်ႇ ပွင်ႇၸႅင်ႈလႅင်းပၼ် လႆႈဢုပ်ႇဢူဝ်းတွင်ႈထၢမ် တိူင်ႇပၢင်ႇလႅၵ်ႈလၢႆႈ ပိၼ်ႇလၢႆႈ ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ် တေႃႇၵၼ်လႆႈ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႈ ၵႂၢမ်းမႄႈ ၵႂၢမ်းဢွၵ်ႇ ၵႂၢမ်းၶႃႈ ႁဝ်းၶႃႈ ပီႈၼွင်ႉတႆး ၸွႆႈၵၼ်သိုပ်ႇသၢၼ် တိုဝ်းၵမ်ၽိုၼ်ႉၽႄႈ ပျႃးၼႄပၼ် ၸႃႇၵႃႉ ၸႅၵ်ႇမႅင်ႇၽႄ သျႄးပၼ်သေလႄႈ လႆႈပဵၼ်ၶူဝ်းငိုၼ်းႁၢဝ်ၶမ်း ၵိူၼ်ႇငိုၼ်းၵိူၼ်ႇၶမ်း ၵုသူဝ်ႇငိုၼ်း ၵုသူဝ်ႇၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈမီးသႅင်ၽႆး ပၢႆးပိင်ႇၺႃႇ တၢင်းႁူႉတၢင်းမေႃ တၢင်းယူႇလီမၢၵ်ႈမီး တၢင်းႁဵတ်းႁၢင်ႈသၢင်ႈပွင် ၼင်ႇႁိုဝ်တူၵ်းထွင်ႇယူႇၼႂ်းသၽႃႇဝ ၸၢတ်ႈပၢၼ် ၸိူဝ်ႉၶိူဝ်းလႂ် ၽႃႇသႃႇလႂ် သေတႃႉၼႆၵေႃႈ ႁႂ်ႈပီႈၼွင်ႉတႆး မီးပိင်ႇၺႃႇၺၢၼ်ႇ တၢင်းႁူႉတၢင်းမေႃ မီးတၢင်းႁတ်းႁၢၼ် မေႃႁႃၵၢၼ် တႃႇတီႈတေႁဵတ်းႁႃလဵင်ႉတွင်ႉ မေႃယူႇလူၺ်ႈၵၼ် ပဵၼ်မုၵ်ႉပဵၼ်ၵေႃႉ ပီႈလႄႈၼွင်ႉ ၼွင်ႉလႄႈပီႈ ဢမ်ႇလီၸင်းၸၢၼ်ႈ ဢမ်ႇလီယႃႉတဝ်ႈၵဝ်ႇ သီႇၵေႇသေႇၼေႇ တေႃႇၵၼ် ပဵၼ်ပုၼ်ႈၽွၼ်းလီၶႃႈ။ ၽိင်ႈထုင်းတၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ၵႄႈၵၢင်ၵမ်ႇၽႃႇလေႃးၵ တေလီတေၵျႃႉၶႃႈၼေႃႈ။ ယူႇတၢင်းၼႆႉ ပေႃႈၸေးလေး တေၵႂႃႇပုၵ်ႉၸေႃႇတီႈလႂ်ၶႃႈၼၼ်ႉ ၵႂႃႇပုၵ်ႉၸေႃႇတီႈၼၼ်ႈယဝ်ႉ ဢမ်ႇတၼ်းၶိုတ်းပိူၼ်ႈဢေႃႈ၊ ၵႂႃႇၼၼ်ႉ ဢမ်ႇတၼ်းလႆႈထုၵ်ႇဢေႃႈ။ ပွင်ႇၸႅင်ႈလႅင်းပၼ်လႆႈ တီႈမၢႆၽူင်းၶၢဝ်ႇ ပေႃႈၸေးလေးပၢၼ်ၵဝ်ႇ မိူဝ်းၽုၺ်ႇၵႂၢမ်းၵေႃႈလႆႈ တႄႇဢဝ် 9 မူင်းၵၢင်ၼႂ် တေႃႇပေႃးထိုင်ႁူဝ်ၶမ်ႈ ၼႂ်းၵႄႈၵၢင်ၼႆႉၵေႃႈလႆႈၼေႃႈ။ ၶွပ်ႈၶုၼ်မုၼ်တၢင်းၵျေးၸူး ယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃး။ ထိုင်ၶိင်ႇၼႃႇလီႇ ၵွင်မူင်းယၢမ်းမႅတ်ႈယဝ်ႉၶႃႈ ၶၢဝ်ႇပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၶႃႈဢေႃႈ။ မႂ်ႇသုင်ထိုင် ၵူႈၸဝ်ႈၵူႈပႃးၶႃႈဢေႃႈ။ တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 1980 သျႄး သိုပ်ႇထွမ်ႇယိၼ်းဢဝ် တီႈယႃႇတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းဝႆႉယူႇ တၢင်းလႅင်းယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ဢေႃႈ။ ပႆႇလႆႈၼဵၵ်းတိတ်းတၢမ်းၵေႃႈ ၸွမ်းၼဵၵ်းတိတ်းတၢမ်းၵၼ်ဝႆႉၶႃႈ။ ပႆႇလႆႈၸႃႇၵႃႉ ၸႅၵ်ႇမႅင်ႇၽႄ သျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ယႃႇတိၵႃႉ ပီႈလႄႈၼွင်ႉ ၼွင်ႉလႄႈပီႈၼႆၵေႃႈ သျႄးပၼ် မွၵ်ႇလၢတ်ႈပၼ် ၼင်ႇႁိုဝ် ပီႈၼွင်ႉတႆး တေလႆႈပဵၼ်ပုၼ်ႈၼိုင်ႈ လႆႈပဵၼ်ၶူင်ငိုၼ်းႁၢဝ်ၶမ်း ၵိူၼ်ႇငိုၼ်းၵိူၼ်ႇၶမ်း ၵုသူဝ်ႇငိုၼ်းၵုသူဝ်ႇၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈမီးသႅင်ၾႆး ပၢႆးပိင်ႇၺႃႇ တၢင်းႁူႉတၢင်းမေႃ တၢင်းလႅတ်းသႅဝ်း တႃႇတီႈတေႁႂ်ႈတၼ်းလွၵ်းလၢႆးလွၵ်းလဵၼ်း ၵူၼ်းၼႂ်းတၢင်ႇၸိူဝ်ႉၶိူဝ်း တၢင်ႇၽႃႇသႃႇ သႃႇသၼႃႇ လႂ်သေတႃႉၼႆၵေႃႈ ႁႂ်ႈပီႈၼွင်ႉတႆးႁဝ်းၶႃႈ လႆႈပွင်ႇၸႅင်ႈလႅင်းလီ ၼႂ်းပရိယတ်ႉတိသႃႇသၼႃႇ ဢဝ်မႃးပတိပတ်ႉတိသႃႇသၼႃႇ ဢဝ်မႃးပတိပတ်ႉတိ ဢဝ်မႃးၵျၢင်ႉမႃးၵမ် ၼပ်ႉယမ်ပဵၼ်ပုၼ်ႈၽွၼ်းလီ ႁႂ်ႈပီႈၼွင်ႉတႆး လႆႈၵိၼ်လိူင်ႇ လူႇလိူင်ႇ ၼုင်ႈလိူင်ႇ။ ၶေႃႈယွၼ်းသူးတွင်း တိူင်ႇလိူဝ်ၵိၼ် လိူဝ်ၸႂ်ႉလိူဝ်ၸၢႆႇ ဝိၼ်ႇဝၢႆႇၵႂႃႇတၢင်းလႂ်ၵေႃႈ ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈယူႇၼႂ်းၵႄႈၵၢင် ပတိဝေႇတသႃႇသၼႃႇ မီးတၢင်းတဵတ်ႈယဵၼ် ဢမ်ႇမီးၽေးၶဵၼ်ဢၼ်ႇတရႄႇႁင် တႃႇတီႈတေမႃးယၢဝ်းတဝ်ႈၵဝ်ႇ ပၢၼ်ၵူၼ်းႁဝ်း။ ၽေးၶဵၼ်ဢၼ်ႇတရႄႇ မေႃငိူင်ႉဝႄႈ ၵႄႈၵၢင်ၵမ်ႇၽႃႇလေႃးၵ တေလီတေၵျႃႉ ၸိူဝ်းၸႃႉလုၵ်ႈလၢၼ်ပီႈၼွင်ႉတႆး ယၢမ်ႈတုၵ်ႉၶယၢပ်ႇၵိၼ်းၵၼ်မႃးၼႆၵေႃႈ လႆႈမီးၽွင်းယၢမ်း တႃႇတီႈတေလႅၵ်ႈလၢႆႈ ယုၵ်ႉယွင်ႈသၽႃႇဝ ၸၢတ်ႈပၢၼ်ၵူၼ်း ႁူပ်ႉထူပ်းၺႃးၵၼ် ပဵၼ်ဝၼ်းၸၼေႇ ဝၼ်းသဝ် ၼင်ႇၼႆၵေႃႈ တၵ်းတေလႆႈဢဝ်ၽိင်ႈထုင်းပၢႆးမွၼ်း လင်ႇၵႃႇၵပ်ႉပျႃႇ လွင်ႈႁႆႈလွင်ႈတိုင်ႈၵေႃႈယဝ်ႉ ၵဵဝ်ႇလူၺ်ႈတႆးပၢၼ်ၵဝ်ႇ ၵႂၢမ်းလူင် ၵႂၢမ်းလွင်ႈၶူင်း လင်ႇၵႃႇၵပ်ႉပျႃႇ ဝေႃးႁႃႇရ ပဵၼ်ၵႂၢမ်းလီၵႂၢမ်းၵျႃႉ ပဵၼ်ဢေႃးၸႃႇဢႃႇႁႃႇရတၢင်းႁူ ဢေႃးၸႃႇဢႃႇႁႃႇရတၢင်းတႃ ပိတ်ႉၸေးဢယေးယႂ်ႇ ၶွင်ၸိူဝ်ႉၶိူဝ်းတႆး ၸွမ်းၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵႂႃႇပုၵ်ႈၸွမ် တၼ်းၶိုတ်းပိူၼ်ႈၸိူင်ႉၼင်ႇႁိုဝ် ပွင်ႇၸႅင်ႈလႅင်းပၼ်လႆႈ၊ ၵႂႃႇတီႈၼၼ်ႈ တၼ်းၶိုတ်းပိူၼ်ႈဢေႃႈ ပေႃႈၸေးလေး ပွင်ႇၸႅင်ႈလႅင်းပၼ်လႆႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ၸိူဝ်းၸႃႉလႆႈၵႂႃႇၽိတ်ႈပၢင်း ပုၵ်ႈၸွတ်ႇတဵၼ်းဢၢင်းၽိူၵ်ႇဢၢင်းၶၢမ်ႇမႃးဝႆႉ တႃႇတီႈတေၵူဝ်းၵႂၢႆႇၾႆးၸပ်းတဵၼ်းတႆႈ။ မိူဝ်ႈၼႆႉ ဢမ်ႇပႆႇလီတေဢဝ်ၾႆးၸပ်းတဵၼ်းတႆႈ ၵွပ်ႈပိူဝ်ႈဝႃႈ မိူဝ်ႈၼႆႉပဵၼ်ဝၼ်းပႅတ်ႈ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလီဢမ်ႇလႄႈ တေၸႃႉႁဵတ်းႁႅၵ်ႈ ၵေႃႇတင်ႈပုၵ်းတင်ႈ ပဵၼ်ဝၼ်းဢွၼ်တၢင်းသုတ်းၶႃႈ။ တႃႇတီႈတေတႆႈဢဝ်ၸူၵ်ႈဢဝ်လၢပ်ႈ ပိုတ်ႇၽုၺ်ႇၵၢမ်ႇၸတႃႇဝႃႇသၼႃႇ တၢင်းၽူဝ်တၢင်းမေး ၼင်ႇႁိုဝ်တေပိုတ်ႇၽုၺ်ႇ ႁူမ်ၸူမ်းႁပ်ႉတွၼ်ႈဢဝ် သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၶဝ်ႈႁိူၼ်းၶဝ်ႈယေး ဢၼ်ဝႃႈၼၼ်ႉ ၵူဝ်းၵႂၢႆႇၾႆးၸပ်းတဵၼ်းတႆႈ ဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 30 လိူၼ်ၸဵင်မႂ်ႇ ၶိုၼ်ႈ 10 ၶမ်ႈ ဝၼ်းမိူဝ်ႈၽုၵ်ႈၼႆႉၶႃႈ။ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈလႄႈ လိူၼ်ၸဵင် ပဵၼ်လိူၼ်ႁူၺ်ႇတီႈၼိုင်ႈ၊ လိူၼ်မူၼ်း ႁူၺ်ႇဢွၼ်တၢင်းသုတ်း ၼႂ်းတႄႇငဝ်ႈၶဝ်ႈ ၼႂ်းသၵ်ႉၵရဵတ်ႈပီမႂ်ႇတႆး 2120 ၼီႈ။ လိူၼ်ၸဵင် တေၵႂႃႇမူၼ်းမႂ်ႇ ၶိုၼ်ႈ 15 ၶမ်ႈ ႁူပ်ႉထူပ်းၺႃး ဝၼ်းသွၵ်ႉၵျႃႇ ဝၼ်းသုၵ်းတီႈႁႃႈ ၼႂ်းလိူၼ်ႁူၺ်ႇတီႈ 12 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ဝၼ်းၼၼ်ႉ လီၵၢတ်ႇလီၵျႃႇလႃးလႃး။ ယိင်းလႄႈၸၢႆး ၸၢႆးလႄႈယိင်း ပေႃႈမႄႈလုၵ်ႈၵေႃႈယဝ်ႉ ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်းၵေႃႈယဝ်ႉ ယူႇၼႂ်းလေႃးၵုတ်ႉတရ ယူႇၼႂ်းလေႃးၵီႇယၵေႃႈယဝ်ႉ ပဵၼ်ပုၼ်ႈၽွၼ်းလီၼႃႇ တႃႇတီႈတေလႆႈၵူဝ်းၵႂၢႆႇတႆႈ ၼႂ်းၽွင်းယၢမ်းလိူၼ်မူၼ်း တဵၼ်းဢၢင်းၽိူၵ်ႇဢၢင်းၶၢဝ်ၶႃႈ။ မၢင်ၵေႃႉၵေႃႈ တေၵႂႃႇပုၵ်ႈၸွတ်ႇမႃးဝႆႉထႅင်ႈ မိူဝ်ႈၽုၵ်ႈ ပေႃႈၸေးလေး ပဵၼ်ပုၼ်ႈၽွၼ်းလီၶႃႈ ႁႂ်ႈလႆႈၵူဝ်းၵႂၢႆႇၶွင်တႄႉတႄႉ ပီႈၼွင်ႉႁဝ်းၶႃႈၼေႃႈ။ လိူၼ်ၸဵင် ပွင်ႇဝႃႈ လိူၼ်ႁူၺ်ႇတီႈၼိုင်ႈလႄႈ ပဵၼ်လိူၼ်မႃႉၶၢမ်ႇ ၶွင်ၵူၼ်းလုၵ်ႈဝၼ်း ၵျႃႇသပတေးလႄႈၸၼေႇ ၽတ်းလႄႈသဝ် သဝ်လႄႈၽတ်း မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလီဢမ်ႇလႄႈ တေၸႃႉႁဵတ်းႁႅၵ်ႈ ႁူပ်ႉထူပ်းၺႃး ဝၼ်းၵျႃႇသပတေးလႄႈၸၼေႇ ၽတ်းလႄႈသဝ် သဝ်လႄႈၽတ်း မိူၼ်ၼင်ႇဝၼ်းမိူဝ်ႈၼႆႉၼေႃႈ။ ၸိူဝ်းၸႃႉလႆႈၵႂႃႇၽိတ်ႈပၢင်း ပုၵ်ႈၸွတ်ႇတဵၼ်းဢၢင်းၽိူၵ်ႇဢၢင်းၶၢဝ်မႃးဝႆႉ ဢမ်ႇပႆႇလီတေဢဝ်ၾႆးၸပ်းတဵၼ်းတႆႈ ၼႂ်းဝၼ်းမိူဝ်ႈၼႆႉ ပဵၼ်ၸၼေႇ ဝၼ်းသဝ် ထီႉ 29 ၼႂ်းလိူၼ်ႁူၺ်ႇတီႈ 11 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းၺႃး လိူၼ်ၸဵင်မႂ်ႇ ၶိုၼ်ႈ 9 ၶမ်ႈ ယဝ်ႉၵေႃႈ တၢင်းတိမ်ႇလီၵေႃႈ တူၵ်းယူႇတီႈၼႃး ဢမ်ႇလီတေၸႃႉသွင်ႇၼမ်ႉၼႃး ထွင်ႇၼမ်ႉၼႃး တေၸႃႉႁႅၵ်ႈထႆၼႃး သွမ်ႈၼႃး လွင်ႈၼႆႉၵေႃႈ လီငိူင်ႉဝႄႈဢေႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇၶဝ် မၼ်းမူၺ်ႉလွင်ႈၵူၺ်ႈလႄႈဢွႆႈ။ မိူဝ်ႈၼႆႉ ဢမ်ႇလီတေၸႃႉတႅပ်းဢိတ်ႇၵိၼ် ၽုၵ်ႇသွမ်ႈ ၵူၺ်ႈလႄႈဢွႆႈ လီငိူင်ႉဝႄႈဢေႃႈ။ မိူဝ်ႈၼႆႉ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈပႆႇမႃး ၽီၵိၼ်မႃႉပႃး ဢမ်ႇလီတေၸႃႉသိုဝ်ႉမႃႉမႃးလဵင်ႉ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႈ ဢမ်ႇမျၢတ်ႈဢမ်ႇမၢၼ် ဢမ်ႇလီတေၸႃႉႁႅၵ်ႈလူင်းၼႃႈၵၢၼ်မႂ်ႇပႃး။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ် မၢၵ်ႇႁူဝ်ၶႅပ်းတိၼ်ၵေႃႈပႆႇလီ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈပႆႇလီ ပႅၵ်ႉသမ်ႉဝႃႈၵဝ်ႈ ပႅၵ်ႉသမ်ႉဝႃႈပဵၼ်ၵဝ်ႈၶမ်ႈၵေႃႈယဝ်ႉ ၽိၸၶၢတ်ႈယၢမ်းၵေႃႈယဝ်ႉ လိတ်ႉတႃႇတိတ်ႉထိၵေႃႈယဝ်ႉ ၶမ်ဢမ်ႇပေႉလုၵ်ႈဝၼ်း မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ဢမ်ႇလီဢမ်ႇလႄႈ တေၸႃႉႁဵတ်းႁႅၵ်ႈ ဢမ်ႇမျၢတ်ႈဢမ်ႇမၢၼ် ၼႃႈၵၢၼ်ၵေႃႈဢမ်ႇၶိုၼ်ႈယႂ်ႇတူဝ်ႈတွၼ်း ပုၼ်ႈၽွၼ်းၸိူဝ်ႉၶိူဝ်းတႆး လိူၼ်ၸဵင် ငိူင်ႉဝႄႈ ၵျႃႇသပတေးလႄႈ ၸၼေႇ ၽတ်းလႄႈသဝ် သဝ်လႄႈၽတ်း ၶဝ်ပဵၼ်ၵူၼ်းၵျႃႇတေးလႄႈၸၼေႇ တေတႆႈဢဝ်ၸူၵ်ႈဢဝ်လၢပ်ႈၸွင်ႇလႆႈ တေတႆႈလိူၼ်မူၼ်းၸွင်ႇလီ ၵူဝ်းၵႂၢႆႇတႆႈလႆႈ ၵူဝ်းၵႂၢႆႇတႆႈလီၼႃႇ ယႃႇပေလႆႈၵၢတ်ႇလႆႈၵျႃႉၼေႃႈ ပီႈၼွင်ႉႁဝ်းၶႃႈ။ တၼင်းၼူၺ်ႇ ဝၼ်းတိတ်ႉ တီႈ 30 မိူဝ်ႈၽုၵ်ႈၼႆႉ တႆႈဢဝ်ၸူၵ်ႈဢဝ်လၢပ်ႈ သူးတွင်းတိူင်ႇ ၼင်ႇႁိုဝ်ၵၢမ်ႇၸတႃႇဝႃႇသၼႃႇ တၢင်းၽူဝ်တၢင်းမေး ၼင်ႇႁိုဝ်ပိတ်ႉၸေးႁဝ်း တေၼမ်လိူင်ႇၶိုၼ်ႈၵႂႃႇၼႃႈ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ၵူဝ်းၵႂၢႆႇၾႆးၸပ်းတဵၼ်းတႆႈ ၵၢင်ၼႂ်လႆႈ ၵၢင်ၶမ်ႈလီ ပေႃးၵၢင်ၼႂ်ၵေႃႈ တေဢဝ်ဢႃႇယုင်ႇၶိုၼ်ႈ ဢွၼ်တၢင်း 9 မူင်းၵၢင်ၼႂ် ပေႃးၵၢင်ၶမ်ႈ 7 မူင်း 9 မိၼိတ်ႉ တဵၼ်းတေသုတ်းတေသဵင်ႈလၢႆမူင်း ဢမ်ႇပဵၼ်သင်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း မဵတ်ႉပုင်ႇႁၢင်ႈၶူးဝႃးၸဝ်ႈႁဝ်းၶႃႈ ၸိုဝ်ႈဝႃႈ ဢွင်ႇမႅင်ႇၵူႈပိူင် သထေးလူင်မဵတ်ႉတႃႇယႂ်ႇ တဵၼ်းႁွမ်ၸဝ်ႈၶုၼ်သိၵျႃး လပ်းၽွႆးဝူဝ်း ၵိၼ်ၼမ်ႉၼူမ်းသိူဝ်ၼူ ၵိၼ်ၼမ်ႉၼူမ်းမႅဝ်း ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ် မၢၵ်ႇၼပ်ႉ 16 ၸၢတ်ႈလွတ်ႈ ၶွင်သုင်းသွင်ႇလွၵ်ႇသွင်ႇ သြႃႇသမႃး သၢႆၶၢဝ် ပေႃႇၸေးလေးပၢၼ်ၵဝ်ႇ တီႈၶိုင်ပွင်ဢွၵ်ႇမႃး ႁႂ်ႈပီႈၼွင်ႉဢမျႃး လႆႈၵူဝ်းၵၢႆႇၵၼ်။ ဢမ်ႇၸႂ်ႈလွင်ႈလၢတ်ႈလဵတ်ႈလၢတ်ႈလၢႆ ဢမ်ႇၸႂ်ႈလွင်ႈၵႃႉၶၢႆ မိူၼ်ၼင်ႇၶူဝ်းၵုၼ်ႇၽၵ်းယိူဝ်ႈၼၢင်းၶဵဝ်ၶႃႈ။ ဢမ်ႇၸႂ်ႈယႃႈယႃၵိၼ် ယႃႈယႃသမ်ႉ ၶႆႈၶျႃးတမ်းဝိုတ်ႉ ဝိုဝ်းပိုလဵတ်ႈသဵတ်ႈၸိူဝ်ႉၼင်ႇႁိုဝ်ၵေႃႈလႆႈ ဢမ်ႇၸႂ်ႈၶႃႈ။ ၵွပ်ႈပိူဝ်ႈဝႃႈ ပဵၼ်ၶွင်မီးၵႃႇထႃႇ မီးဢၸရိယႃႇ ၵႃႇထႃႇတႃႇတီႈတေလူင်း ဢမ်ႇၸႂ်ႈဝႃႈ လူင်းလႆႈၵူႈမိူဝ်ႈၵူႈဝၼ်း။ မိူၼ်ၼင်ႇမိူဝ်ႈၼႆႉ ပဵၼ်ဝၼ်းပႅတ်ႈ လႃႈလီႈလူင်းၵႂႃႇ သြႃႇၵေႃႈၵႆႉယွင်ႇ ၵေႃႉၵူဝ်းၵၢႆႇၵေႃႈတေယွင်ႇၸွမ်း။ ပေႃးၸိူင်ႉၼင်ႇၼၼ် ပိူၼ်ႈလိမ်လႄႈ တေၸႃႉႁဵတ်းႁႅၵ်ႈလႃးလႃး မွင်ၵေႃႉ ႁၼ်ပိူၼ်ႈႁဵတ်းၵေႃႈ ၶႂ်ႈႁဵတ်းယိူင်ႈၸွမ်းပိူၼ်ႈ တူၺ်းဢဝ်ၶႃႈ။ ၵမ်းလိုၼ်းသုတ်းမႃး တၢင်းတီႈဢမ်ႇလီၼၼ်ႉ ၶိုၼ်းပဵၼ်မႃးႁႃတူဝ်ၸဝ်ႈၵဝ်ႇ ႁဵတ်းၵႂႃႇႁဵတ်းမႃး တူၵ်းတၢင်းယၢပ်ႇၵိၼ်းပၢၼ်ၵူၼ်း ဢမ်ႇယူႇလီဝႃႈ ဢမ်ႇမၢၵ်ႈမီးဝႃႈ ၼႃႈၵၢၼ်ၼႃႈႁိူၼ်း တႅၵ်ႇယၢႆႈယုင်ႈယၢႆႈ လႃႈလီႈႁဵတ်းၵႂႃႇ ၵွပ်ႈပိူဝ်ႈဢမ်ႇပွင်ႇၸႂ် ၼႂ်းတၢင်းၵျၢင်ႉလီၵမ်လီၶႃႈ။ တၢင်းၵျၢင်ႉတၢင်းၵမ်တၢင်းၼပ်ႉယမ် မၼ်းမီးသွင်သဵၼ်ႈတၢင်း။ သဵၼ်ႈၼိုင်ႈ သၢႆၽိူၵ်ႇသၢႆၶၢဝ် မႁႃႇမဵတ်ႉတႃႇ မိူၼ်ၼင်ႇႁဝ်းၶႃႈၼႆႉ ပဵၼ်သၢႆမႁႃႇမဵတ်ႉတႃႇယႂ်ႇလူင် ၵမ်ႉထွၵ်ႈတေႃႇသႃႇသၼႃႇ လူလွမ်လုမ်းလႃး ၵူၼ်းၼႂ်းဝၢၼ်ႈၼႂ်းမိူင်း ၸိူဝ်းၸႃႉပိူၼ်ႈပွင်ႇၸႅင်ႈလႅင်း ၼင်ႇႁိုဝ်တေပွင်ႇၸႅင်ႈလႅင်း၊ ၸိူဝ်းၸႃႉဢမ်ႇမီးဢဵၼ်မီးႁႅင်း တၢင်းပၢႆးဝူၼ်ႉပိင်ႇၺႃႇ တၢင်းၶႅၼ်ႇလူင်ႉလႅၼ်ႇ ႁဝ်းၶႃႈၵေႃႈတေလႆႈ မဵတ်ႉတႃႇမင်ႇၵလႃႇ ၸီႉၼႄပၼ်သဵၼ်ႈတၢင်း ဢၼ်လႂ်တၢၼ်ႇလီၵိရိၵႄႈၶႆ ဢၼ်လႂ်တၢၼ်ႇလီမူၼ်ႉမႄး ၽူဝ်မေး ၼင်ႇႁိုဝ်တေဢမ်ႇတႅၵ်ႇယၢႆႈ ၼင်ႇႁိုဝ်တေဢမ်ႇယုင်ႈယၢႆႈတေႃႇၵၼ်။ ၼႆႉပိူၼ်ႈႁွင်ႉဝႃႈ သၢႆမႁႃႇမဵတ်ႉတႃႇ။ ထႅင်ႈသၢႆၼိုင်ႈ ပိူၼ်ႈႁွင်ႉဝႃႈ မၼ်းပဵၼ်သၢႆလမ် ပီႈၼွင်ႉႁဝ်းၶႃႈ။ သၢႆလမ် ၵႂၢမ်းတႆးႁဝ်း ပွင်ႇၸႂ်ငၢႆႈငၢႆႈ ပိူၼ်ႈႁွင်ႉဝႃႈ ပဵၼ်သၢႆပိၵ်ႉ။ သၢႆပိၵ်ႉၼႆႉ တေမႃးႁဵတ်းတၢင်းမၢၵ်ႈမီး တေဢဝ်ၽူဝ်လဵဝ်မေးလဵဝ် မီးလုၵ်ႈလၢင်းဝႃႈငၢႆႈထွမ်ႇၵႂၢမ်း တၢင်းမၢၵ်ႈမီးၸီးပွႆးယေး တေႁဵတ်းတေႃႇၵေႃႇမၢၼ်ႇမၢၵ်ႈမီး လီပဵၼ်ၵတ်းယဵၼ်တူဝ်းတွၼ်း တေယူႇၶျၢမ်းသႃႇ ယူႇၼႂ်းၵႄႈၵၢင်ၵူၼ်းဢမျႃးတင်းၼမ် ယူႇၼႂ်းဝၢၼ်ႈၼႂ်းဝဵင်းလႆႈ ယၢပ်ႇထူၼ်ႈၶႃႈ။ ပေႃးသၢႆပိၵ်ႉ ပေႃးသၢႆလမ် သၢႆပိၵ်ႉၵေႃႈ လၢတ်ႈယူႇယဝ်ႉဝႃႈပိၵ်ႉ၊ သၢႆလမ်ၵေႃႈ ပွင်ႇဝႃႈ ၸႂ်လမ် ၸႂ်ၵမ်ႇႁင်းၵၼ်ယဝ်ႉလႄႈ ႁဵတ်းႁင်းၵၼ် ႁႂ်ႈၶိတ်းတၢင်းတူႈ ႁႂ်ႈလႆႈလူႉႁၢႆတၢႆပႅတ်ႈၵၼ် ႁႂ်ႈပိူၼ်ႈတႅၵ်ႇယၢႆႈယုင်ႈယၢႆႈတေႃႇၵၼ် ႁႂ်ႈပိူၼ်ႈတူၵ်းတၢင်းလူႉသုမ်းတေႃႇၵၼ် မၼ်းပဵၼ်ၼင်ႇၼႆၶႃႈ။ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈပိၵ်ႉ ပိၵ်ႉငိုၼ်း ပိၵ်ႉၶမ်း ပိၵ်ႉႁႅင်း ၵူႈသမ်ႇၵူႈလွင်ႈ တၢင်းယူႇလီမၢၵ်ႈမီး တေၵိၼ်တေၼုင်ႈတေဝႆ မိူဝ်ႈလႂ်ၵေႃႈ လႆႈၵႂႃႇၸီႉၸူၼ်ၵိၼ်ဢဝ် ပီႈၼွင်ႉႁဝ်းတူၺ်းၶႃႈၼေႃႈ။ ၸိူဝ်းၸႃႉမွင်ၵေႃႉ တီႈပိူၼ်ႈပွင်ႇၸႂ်လႃႈလီႈႁဵတ်းၵႂႃႇ တူၺ်းဢဝ်ၶႃႈ။ ၶႂ်ႈႁဵတ်းႁင်းမၼ်းၼႃႇ မၼ်းမႃးယႃႉၽူဝ်ႁဝ်း မၼ်းမႃးၵဝ်းၽူဝ်ႁဝ်း မၼ်းမႃးၵဝ်းမေးႁဝ်း မၼ်းမႃးယႃႉၼႃႈႁိူၼ်းႁဝ်း တေဢဝ်မၼ်းႁႂ်ႈလူႉတၢႆႁႂ်ႈလႆႈ။ ပေႃးပဵၼ်ၼင်ႇၼၼ်ၵေႃႈ ၶၢမ်ႈဝူတ်ႈၶၢမ်ႈၵၢမ်ႇၵၼ်ၵႂႃႇၵႂႃႇမႃးမႃးယူႇ ႁဝ်းၵေႃႈဢမ်ႇလႆႈပူၼ်ႉ ၼႂ်းသဵၼ်ႈတၢင်းလၢၼ်ႇၼၼ်ႉႁေပွၵ်ႈ။ ၵူၺ်းၼႃႇဝႃႈ သဵၼ်ႈမႁႃႇမဵတ်ႉတႃႇႁဝ်းၶႃႈၼႆႉ ဢၼ်လႂ်ၵိပိူင် ဢၼ်လႂ်ႁိူင်းၵိူင်းၵႂႃႇ ၶတ်းၸႂ်မူၼ်ႉမႄးယဝ်ႉ ႁဝ်းတေပူၼ်ႉလုတ်းပူၼ်ႉလၢၼ်ႇၼၼ်ႉၵႂႃႇသေလႄႈ ႁဝ်းၵေႃႈၵႂႃႇတေလႆႈၸႂ်ႉၸၢမ်ႇၵုသူဝ်ႇၽွၼ်းလီ တီႈႁဝ်းၶႂ်ႈလႆႈၶႂ်ႈမီး ၶႂ်ႈပဵၼ် ၶႂ်ႈၵတ်း ၶႂ်ႈယဵၼ် ၶႂ်ႈတူဝ်းတွၼ်းၵႂႃႇၼႃႈ။ ၼၼ်ႉပဵၼ်သၢႆမႁႃႇမဵတ်ႉတႃႇ ဢမ်ႇၸႂ်ႈသၢႆတႃႇတီႈတေၶၢမ်ႈဝူတ်ႈၶၢမ်ႈၵၢမ်ႇ ႁဵတ်းဝူတ်ႈႁဵတ်းၵၢမ်ႇ တၢင်းတီႈဢမ်ႇလီတေႃႇၵၼ် ပဵၼ်ၼင်ႇၼႆၶႃႈ။ ၸိူဝ်းၸႃႉပိူၼ်ႈၶိုၼ်ႈယႂ်ႇ တူၺ်းဢဝ်ၶႃႈ တီႈပုၵ်ႈၸေႃႇမႃး 9 ပီဢဝ်ပေႃးၸေးလေး 10 ပီဢဝ်ပေႃးၸေးလေး တူၺ်းဢဝ်ၶႃႈ။ ၽူဝ်မေးပိူၼ်ႈယူႇလူၺ်ႈၵၼ်လႆႈ တၢင်းမႆႈယၢၼ် တၢင်းၽၢၼ်ၽၢတ်ႇ ၼမ်ႉယၢတ်ႇၽွၼ်းလီ ၶွႆႈၸွႆႈႁႂ်ႈ မၢၵ်ႇတႃႁိူဝ်ႈလႅင်း တၢင်းႁၵ်ႉတၢင်းပႅင်း မဵတ်ႉတႃႇယူႇလူၺ်ႈၵၼ်ယဝ်ႉ။ ငိုၼ်းၶမ်းၵေႃႈၼမ် တၢင်းၵျၢင်ႉၵမ်ၵေႃႈၸိုဝ်ႈၸႂ်ႈ ၵႂႃႇတၢင်းတႂ်ႈတၢင်းၼိူဝ် သွင်ၶိူဝ်းၽူဝ်မေးၵေႃႈ ဢမ်ႇလႆႈႁူပ်ႉထူပ်းၽေးၶဵၼ်ဢၼ်ႇတရႄႇ တေတၢင်းလွင်ႈလႂ်ၵေႃႈ မၢၵ်ႈမီးလီပဵၼ် ၵတ်းယဵၼ်တူဝ်းတွၼ်း ၸေႇတၼႃႇပဵၼ်ၼင်ႇၼႆ ဢမ်ႇလႆႈဝႃႈႁင်းၽႂ်လႂ်ၶႃႈ။ မိူၼ်ၼင်ႇၽယွင်းၼႆႉ တင်းမီးသၢႆၽိူၵ်ႇ သၢႆၶၢဝ်လႄႈ သၢႆလမ်ထႅင်ႈ မွင်ၵေႃႉၵႂႃႇႁူမ်ႈဢဝ် သၢႆမႄႈမၢၼ်း ၽီတၢႆႁူင်ဝႃႈ ဢဝ်မႃးပၼ်ႁႂ်ႈၸႂ်ႉ မီးဢႃႈၶႃႈ။ ၽူဝ်မေးယူႇၵၼ်လီလီ ႁဵတ်းၵႂႃႇႁဵတ်းမႃး ၽူဝ်ၶီလႃႇမေးၶီပွင်ႇ ႁဵတ်းၵႂႃႇႁဵတ်းမႃး လႃႇထႃႉၽႅဝ် ပီႈပီႈၼွင်ႉၼွင်ႉ ႁဵတ်းၵႂႃႇႁဵတ်းမႃး တႅၵ်ႇယၢႆႈယုင်ႈယၢႆႈ ၶိူဝ်းပေႃႈၶိူဝ်းမႄႈၵေႃႈ လူႉသုမ်းသဵင်ႈ ၸိူင်ႉၼင်ႇၼၼ် ၶႂ်ႈမၼ်းပဵၼ်ၶႃႈ။ ၵူၺ်းၼႃႇဝႃႈ ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ် တီႈပီႈၼွင်ႉႁဝ်းၶႃႈ ၵူဝ်းၵၢႆႇၵၼ်ၼႆႉ ပဵၼ်မႁႃႇမဵတ်ႉတႃႇယႂ်ႇလူင် ၽူႈႁွင်ႉၵႂၢမ်းၼႄ လင်ႇၵႃႇၵပ်ႉပျႃး ၼင်ႇႁိုဝ်တေလီ သုရသတိ ၼင်ႇႁိုဝ်တေပေႃႇမႃး တၢင်းၵဵဝ်ႇၸႃးသူပ်း မေႃဢႃႇၼႃႇ မေႃယုမ်ႉ မေႃဢေႃႈ မေႃၶႃႈ ၵႂႃႇၵႃႉၵႂႃႇၶၢႆ ဝႃႈၶဝ်ႈပၢင်ၵုမ်ဝႃႈ လူဝ်ႇႁွင်ႉၵႂၢမ်းဝႃႇၸႃႇၸိူဝ်းၼႆႉ ဢလူဝ်း ပိူၼ်ႈလႄႉၵၼ်ၼႃႇ။ ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ် သုရသတိမၼ်းတေပေႃႇမႃး ၼႂ်းပၢႆးပိင်ႇၺႃႇ လင်ႇၵႃႇၵပ်ႉပျႃးမၼ်းၵေႃႈ တေၶိုၵ်ႉၶႅမ်ႉလီ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ သၢႆၶၢဝ်ၼႆႉ ပဵၼ်ဢဝ်မၢၵ်ႇဝုၼ်ႇၶႃႈ ဢဝ်မႃးႁုင်ပွင်လေႃးၵၼ် ၼႂ်းၽယွင်းဝႃႇၸသထေး ႁိူၼ်းယေးငိုၼ်းၶမ်းၼမ် ဢမ်ႇၸႂ်ႈသၢႆလမ် ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉတေတႆႈၸူၵ်ႈလၢပ်ႈ မိူဝ်ႈၽုၵ်ႈၵၢင်ၼႂ်တဵမ်ၸဝ်ႉ လႆႈလီၼေႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇ မိူဝ်ႈၼႆႉ ဢမ်ႇဝႃႈမိူင်းတႆးလႄႈမိူင်းထႆး ဢမ်ႇပႆႇလီၵူဝ်းၵႂၢႆႇ ၽႂ်ၸပ်းတဵၼ်းတႆႈ ပီႈၼွင်ႉႁဝ်းၶႃႈ။ ၸေႇတၼႃႇ ဢမ်ႇၸႂ်ႈၶွင်ၵႃႉၶွင်ၶၢႆၼေႃႈ။ တေလူင်းဢၢင်းၵေႃႈ တေလႆႈၼပ်ႉသွၼ်ႇတွၵ်ႇတူၺ်း လိူၼ်လၢဝ် တီႈယူႇၼိူဝ်ၵၢင်ႁၢဝ် ၵ ၵ ၶ ၶ င ၸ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  ယ တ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  ၼ ပ ပ ပ ၽ မ ယ လ ဝ ႁ ဢ။ မၼ်းၸႂ်ႈလၢတ်ႈလီလူင်းလႆႈ။ မၼ်းပဵၼ်ၼင်ႇၼႆၶႃႈ။ ၶွင်မီးၵႃႇထႃႇ မီးဢၸရိယႃႇ ၽူႈၶုၵ်းၶူၼ်ႉဝူၼ်ႉ ႁဝ်းတေလႆႈၵူဝ်းၵႂၢႆႇ တေလႆႈၼပ်ႉယမ်တေႃႇသြႃႇသမႃး ႁဝ်းၸင်ႇၵွႆႈလူင်းလႆႈ။ ဝၼ်းပႅတ်ႈၼင်ႇၼႆၵေႃႈ လူင်းဢမ်ႇလႆႈ ပီႈၼွင်ႉႁဝ်းၶႃႈ။ လူင်းဢၢင်းယဝ်ႉ ၵိၵ်ႈၵဵၼ်ပဵၼ်လႅမ်ႈတဵၼ်း ပဵၼ်သႆႈတဵၼ်းယဝ်ႉ ပဵၼ်လႅမ်ႈတဵၼ်း ၵျုၵ်ႈမုၼ်း ပဝ်ႇၵႃႇထႃႇသၢင်ႈၸႂ်ယဝ်ႉ ၸင်ႇၵွႆႈၽိတ်ႈပၢင်ႇမႃးလႆႈ။ ၵႃႇထႃႇတူဝ်တႅမ်ႈ ၵႃႇထႃႇတူဝ်ၵျုၵ်ႈတူဝ်မုၼ်း မၼ်းၸႂ်ႈမိူၼ်ၵၼ်ၶႃႈ။ သုၵ်ႈတႃႇတီႈတေလွတ်ႈၵျုၵ်ႈမုၼ်းသၢင်ႈၸႂ် မၼ်းၸႂ်ႈဝႃႈ ၽႂ်လႂ်ၵေႃႈ လႃႈလီႁဵတ်းလႆႈ။ မွင်ၵေႃႉ သူပ်းၵျၢမ်း တၢင်းဝူၼ်ႉၵျၢမ်း လႃႇလႃႇထႃႉထႃႉ ၵိၼ်ၶွင်လိပ်းၶွင်ၶဵဝ် ၵိၼ်ၶွင်ၽဵတ်း ၶွင်မိူၵ်ႈ ၶွင်ၵျၢမ်းယူႇတႃႇသေႇ တေမႃးသၢင်ႈၸႂ်ၵႃႇထႃႇဢီႈ။ ပီႈၼွင်ႉႁဝ်းၶႃႈ ဝူၼ်ႉဢဝ် ပီႈၼွင်ႉႁဝ်းၶႃႈ တႃႇတီႈတေသၢင်ႈၵႃႇထႃႇလႆႈတူၺ်း ဢရိယသင်ႇၶႃႇၸဝ်ႈႁဝ်းၶႃႈ တီႈပိူၼ်ႈသၢင်ႈၸႂ်ၼၼ်ႉ တေလႆႈၶတ်းၸႂ်မၼေႃးၵမ်ႇ ႁႂ်ႈမူတ်းသႂ် ၸႂ်ႁႂ်ႈၸႅတ်ႈၸၢင်ႇတၢင်းလႅင်းပၢင်ႇ ၵႃႇယ ဝၸီႇ မၼေႃးၵမ်ႇ တေမူတ်းတေသႂ် ၸႂ်ၸႅတ်ႈၸၢင်ႇတၢင်းလႅင်းပၢင်ႇ ၽိတ်ႈပၢင်း လွတ်ႈပလိၵ်ႈသုၵ်ႈလႂ် ၵႃႇထႃႇပုၵ်ႈလႂ် ပိူၼ်ႈသၢင်ႈဝႆႉၼႂ်းလႅမ်ႈတဵၼ်းယဝ်ႉ ၸင်ႇၵွႆႈမႃးၵူဝ်းၵႂၢႆႇ ပုၼ်ႈၽွၼ်းမၼ်းၸင်ႇၵွႆႈမီး ပီႈၼွင်ႉႁဝ်းၶႃႈ။ ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸင်ႇၵွႆႈပေႃႇမႃး ၼႂ်းတီႈၵေႃႉတီႈလႆႈၵျိူဝ်းၸႃး ပုၵ်ႈၸေႃႇၵူဝ်းၵႂၢႆႇၵၼ်ၼေႃႈ။ ပေႃးၸိူင်ႉၼင်ႇၼၼ် ဝဵင်းၵဵင်းမႂ်ႇၼႆႉ တီႈၵျွင်းမီးႁႂ်ႈပုၵ်ႈၸေႃႇၵူဝ်းၵႂၢႆႇတီႈလဵဝ်ၵူၺ်း တဵၼ်းၼၢင်းၽိူၵ်ႇဢၢင်ႇၶၢဝ်ၶႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႂ်ႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်းပႃႇလႄႈ တၢင်းတူၵ်းၵူႈဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉယွင်ႈၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ်ၵေႃႉလဵဝ်လႆႈ ဢမ်ႇပွင်ႇၸႅင်ႈလႅင်းလွင်ႈလႂ် ၵပ်းသိုပ်ႇတွႆႇသၢႆမၢႆၽူင်း တီႈမၢႆၽူင်းၶဝ် ပေႃႇၸေးလေးပၢၼ်ၵဝ်ႇလႆႈ။ ပီႈၼွင်ႉတၢင်းႁၢင်လူင် သၼ်ပူလူၺ်း ၼွင်ၵႅဝ်ႈ ၵႂႃႇတီႈၼႃႈၵျွင်းဝတ်ႉသီသုၽၼ်း ပုၵ်ႈၸေႃႇတီႈသႅင်ႇမႃးလႆးသမုၼ်ၽႆး တီႈပိူၼ်ႈမီးၶူဝ်းလူႇၼၼ်ႉၶႃႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉတၢင်းပႃႇသၢင်း မႃးၼႂ်းဝဵင်းလမ်းပုၼ်း ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းသၼ်ပႃႇတွင်း မႄႈဝၢင်း ၵႂႃႇပုၵ်ႈၸေႃႇတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉတၢင်းၸွမ်တွင်း လွႆဢိၼ်းထၼူၼ်း ၵႂႃႇပုၵ်ႈၸေႃႇတီႈမႂ်ႇဢေႃႈ တီႈသႅင်ႇလၢၼ်ႉသီတႃၽွၼ်း ၶွင်မႄႈတိမ်ၶႃႈ။ ယူႇၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ် ပုၵ်ႈၸေႃႇလႆႈတီႈၼၼ်ႈတီႈလဵဝ်ၶႃႈ။ တီႈၵဝ်ႇ သႅင်ႇၶၢႆၶူဝ်းလူႇ တီႈၼၼ်ႈတီႈၼႆႈ လႄႇၶၢႆၸွမ်းၵႄႈၵိဝ်ႇၵၢင်ဝၢၼ်ႈ ဢမ်ႇၸႂ်ႈလႃးလႃး ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းလွႆတဝ်ႉ ပီႈၼွင်ႉတၢင်းႁွတ်ႇ ပုၵ်ႈၸေႃႇလႆႈတီႈႁွတ်ႇဢေႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသီႇယုင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း ပုၵ်ႈၸေႃႇၵူဝ်းၵႂၢႆႇ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈ ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉတၢင်းဝဵင်းၶုၼ်ယူမ်း ပုၵ်ႈၸေႃႇလႆႈ ၼႂ်းဝဵင်းၶုၼ်ယူမ်း တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ တီႈႁိူၼ်းသီသဝႆ ၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႈၸေႃႇတီႈသႅင်ႇ တီႈပိူၼ်ႈမႄးသွမ်ႈၽူင်းမိုဝ်းထိုဝ်ၼၼ်ႉၶႃႈ ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃႇ ႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်းၶႃႈ ပုၵ်ႈၸေႃႇတီႈၼၼ်ႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ မႃးပုၵ်ႈၸေႃႇၼႂ်းဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵႄႈၵၢင်မိူင်းပၢႆးဢေႃႈ။ ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈသႅင်ႇၼၢင်းသၢင်လူင်လွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ၸၼေႇဝၼ်းသဝ်ၼႆလႄႈ ၸိူဝ်းၸႃႉပဵၼ်ၵူၼ်းၸၼေႇဝၼ်းသဝ် ၽွင်းယၢမ်းပီၼႆႉ သတိလွင်ႈၽေးၶိူင်ႈၸၢၵ်ႈၼေႃႈ။ ၵူၺ်းၼႃႇဝႃႈ တႃႇတီႈတေသိုဝ်ႉလူတ်ႉလႃးၵႃးၶီႇဝႃႈ သီႇထူင်ပႅၵ်ႉ တိုၵ်ႉပႅၵ်ႉ တေဝႆႉႁွမ်သိမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးတေႁၢင်ႉၶိူင်ႈ ၼုင်ႈၶူဝ်းလဵင်း ပဵၼ်ၵူၼ်းဝၼ်းၸၼေႇဝၼ်းသဝ် ၺႃးဝၼ်းၸၼေႇဝၼ်းသဝ် ပိူၼ်ႈလႄႇၵၼ်ငိူင်ႉဝႄႈ ဢမ်ႇလႄႇၵၼ်သုင်ႇသွင်ႇ ၸႂ်ႉသီၶဵဝ်လႄႈ ပိူၵ်ႇမၢၵ်ႇၸွၵ်းဢေႃႈ။ ၼင်ႇႁိုဝ် ဢႃႇၼႃႇ ဢမ်းၼၢတ်ႈ ဝႃႇသၼႃႇ တေတူဝ်ႈတၼ်းၵႂႃႇၼႃႈ လႄႉၶၼ်သုင်သွင်ႇၸႂ် သီမူၼ်ႇထဝ်ႈမူၼ်ႇၼုမ်ႇ သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး တေၼမ်လိူင်ၸွမ်းမႃး။ ပိုၼ်ၵဵဝ်ႇၸႃသုင်သွင်ႇ သီသွမ်ႇထဝ်ႈသွမ်ႇၼုမ်ႇ သီလမ် သီၵမ်ႇထဝ်ႈ မဵတ်ႉတႃႇတြႃး ယူႇလူၺ်ႈၵၼ်လႆႈလီ လႄႉၶၼ်သုင်သွင်ႇၸႂ် သီလႅင် သီၶွင်ႇ သီၶမ်း သီလိူင်။ ၵၢမ်ႇၸတႃႇဝႃႇသၼႃႇၵူၼ်း ၸၼေႇဝၼ်းသဝ်ၶႃႈ။ မိူၼ်ၼင်ႇ ပီႈၼွင်ႉတၢင်းမႄႈလိမ်းမႄႈတႅင်ၼေႃႈ တဵၼ်းႁွမ်ၸဝ်ႈၶုၼ်သိၵျႃး တဵၼ်းဢၢင်းၽိူၵ်ႇဢၢင်းၶၢဝ် ၽိတ်ႈပၢင်းမိူဝ်းဝႆႈပၼ်ၸေးၸုင်ယဝ်ႉ တီႈမႄႈတႅင်ၶႃႈ တီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်းၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉမိူင်းငၢႆး ၼႃးဝၢႆ မိူင်းၼ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် မီးႁႂ်ႈပုၵ်ႈၸေႃႇၵူဝ်းၵႂႆႇတီႈလဵဝ်ၵူၺ်းဢေႃႈ။ တီႈဝၢၼ်ႈမႄႈၼ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပုၵ်ႈၸေႃႇလႆႈတီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉၶျႆးပရႃႇၵၢၼ် မိူင်းၽၢင်ဢေႃႈ ပုၵ်ႈၸေႃႇတီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းဢေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆးတႃး တွၼ်းဝဵင်းဝၢႆ ပုၵ်ႈၸေႃႇၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ႇၶွင်ႇ ၼႃႈတပ်ႉၼႆၶႃႈ။ ပီႈၼွင်ႉမိူင်းပၢဝ်ႉၵေႃႈ ပုၵ်ႈၸေႃႇၵူဝ်းၵႂႆႇလႆႈ တီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈဢေႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈပေႃႈ။ ဢေႃႈ ဝႃႈႁိုဝ်လုၵ်ႈ။ ၶႃႈၶႂ်ႈထၢမ်ဢၼ်တႆးတဵၼ်းၼႆႉပေႃႈ ဢၼ်သိုဝ်ႉမႃးဝႆႉႁိုင်ၼႃႇ ၵမ်ႈပူၼ်ႉ ဢဝ်မႃးႁႃႈသုတ်ႉ လႆႈၵေႃႈဢဝ်သွင်သုတ်ႉ ၵိုတ်းဢဝ်သၢမ်သုတ်ႉၶႃႈ ဝႃႈဝၼ်းလႂ်တေၶႅမ်ႉၼႆပေႃႈ လိူၼ် ၼႂ်းလိူၼ်မႂ်ႇၼႃႇ။ လုၵ်ႈၵိူတ်ႇဝၼ်းသင်လုၵ်ႈ။ ပဵၼ်ဝၼ်းတိတ်ႉ ၽူဝ်ၶၢမ်ႈဝၼ်းၽတ်းဢေႃႈ။ ဢူဝ်ႈ ၶႅမ်ႉၼႃႇ ၶႅမ်ႉၼႃႇ ၵူပ်ႉၵူႈ ၵုသူဝ်ႇၵဝ်ႇ ၸၢတ်ႈၼႆႉမႃးၺႃးၵၼ်တႄႉ ဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 30 ၼႃႇ။ ဢေႃႈ ဝၼ်း 30 ဝၼ်းတိတ်ႉၼႆႉၼေႃႈ။ ဢူဝ်ႈ လူဝ်ႇၶႅမ်ႉၼႃႇ ၵၢင်ၼႂ်လႄႈ ၵၢင်ၶမ်ႈလီၼေႃႈ။ ဢေႃႈ ပုၵ်ႈၸေႃႇလႂ်မႃးၶႃႈလႃႇ ပုၵ်ႈၸေႃႇတီႈလႂ်မႃး။ ပုၵ်ႈၸေႃႇတီႈဝတ်ႉၽြႃးသိင်ဢေႃႈပေႃႈ။ ဢူဝ်ႈ တႆႈမႃးလၢႆပီယဝ်ႉၶႃႈလႃႇ။ ဢူဝ်ႈ တႆႈမႃးလၢႆပီယဝ်ႉၶႃႈပေႃႈ။ တႆႈႁိုင်ၼႃႇၶႃႈ တီႈမိူဝ်ႈပႆႇမီးႁိူၼ်းမီးယေး မီးလူတ်ႉမီးၵႃးပုၼ်ႉၼၼ်ႉၼႆႉ တႆႈႁိုင်ၼႃႇဝႃႈ။ ဢေႃႈ။ မိူဝ်ႈလဵဝ် လူတ်ႉလႃးၵႃးၶီႇ တီႈႁိူၼ်းတီႈယေး ၽူဝ်မေးလႆႈၵိၼ်လိူင်ႇလူႇလိူင်ႇၵၼ်ၼေႃႈၼေႃႈ။ ဢေႃႈၶႃႈ ႁိူၼ်းယေးၵေႃႈမီး လူတ်ႉၵေႃႈမီးယဝ်ႉၶႃႈ မိူဝ်ႈလဵဝ်တႄႉၼၼ်ႉၼႃႇ။ ၸူမ်းၸွမ်း ၸူမ်းၸွမ်းၼႃႇ မီးယဝ်ႉမီးထႅင်ႈ လီယဝ်ႉလီထႅင်ႈ ဢေႃႈ ထုၵ်ႇယဝ်ႉ ၸူမ်း ထုၵ်ႇထႅင်ႈ။ ဢေႃႈၶႃႈပေႃႈ ဢေႃႈ ဝၼ်းတိတ်ႉဢၼ်ၼေႃႈ ပၼ်ၼၼ်ႉၼေႃႈပေႃႈၼေႃႈ။ ဢေႃႈၶႃႈ ဢေႃႈၶႃႈ မႂ်ႇသုင်ၶႃႈ။ ဢေႃႈၶႃႈ မႂ်ႇသုင်မိူၼ်ၵၼ်ၶႃႈပေႃႈ။ ပေႃႈၵေႃႈ ယူႇလီၵိၼ်ဝၢၼ်ၶႃႈ သုၶၽၢပ်ႈၶႅင်လႅင်း။ ၶႃႈ ၶႃႈ မႂ်ႇသုင်ၶႃႈ။ ဢေႃႈၶႃႈပေႃႈ ဢၼ်ၼႆႉပဵၼ် မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈထဝ်ႈၸေးလေး။ ဢေႃႈ ဝႃႈႁိုဝ်လုၵ်ႈ။ လုၵ်ႈၶႃႈလႄႈ ၶႂ်ႈလႆႈလူတ်ႉဝႃႈ တေဢွၵ်ႇဝၼ်းလႂ်လီၼေႃႈ ဝၼ်းလႂ်လီ ပေႃႈထဝ်ႈ။ လုၵ်ႈၵိူတ်ႇဝၼ်းသင်ၶႃႈလႃႇ။ ဝၼ်းဢင်းၵၢၼ်းဢေႃႈ။ ဝၼ်းဢင်းၵၢၼ်း သွၵ်ႈၵျႃႇဝၼ်းသုၵ်း တီႈ 28 ၶႅမ်ႉလီၼႃႇ ယႃႇပေၸႂ်ႉသီလိူင်လႄႈသီၶၢဝ်ၼေႃႈ။ ၸႂ်ႉသီမူၼ်ႇထဝ်ႈမူၼ်ႇၼုမ်ႇ သွမ်ႇထဝ်ႈသွမ်ႇၼုမ်ႇ ၶႅမ်ႉလီၼႃႇ။ ဢေႃႈ သီလမ်လႆႈယူႇၶႃႈ။ လႆႈၶႃႈဢေႃႈ လႆႈၶႃႈဢေႃႈ။ ယူႇတၢင်းလႂ်ၵၼ်လႃႇၼႆႉ။ ယူႇၸႆးပရႃႇၵၢၼ်းၼႆႉဢေႃႈ။ ၸႆးပရႃႇၵၢၼ်း ပုၵ်ႈၸေႃႇတဵၼ်းတီႈလႂ် ပီႈၼွင်ႉၸႆးပရႃႇၵၢၼ်း။ ၼမ်ႉမေႃႇသၢဝ်းဝႃးဢေႃႈ။ ဢေႃႈ တီႈၼမ်ႉမေႃႇသၢဝ်းဝႃး သိုဝ်ႉလႆႈဝၼ်းတီႈ 28 ဝၼ်းတီႈ 1 ၼႃႇလုၵ်ႈၼႃႇ။ ဢေႃႈ ဝၼ်းတီႈ 28 ပဵၼ်ဝၼ်းတီႈ 1 ၼေႃႈ။ ဢေႃႈ ဢေႃႈ လႆႈသွင်ဝၼ်းၶႃႈၼႃႇ။ ဢေႃႈ ဢေႃႈ ဢေႃႈ။ မႂ်ႇသုင် ယိၼ်းလီၶႃႈ ၶႃႈ။ ဢေႃႈ မႂ်ႇသုင်ၶႃႈ မႂ်ႇသုင်။ မႂ်ႇသုင်ၶႃႈ။ မႂ်ႇသုင်ၶႃႈ တေႃႇၸေးလေးၶႃႈ။ လၢတ်ႈလင်လင်ယဝ်ႉလုၵ်ႈ။ ဢေႃႈ လုၵ်ႈၶႂ်ႈယွၼ်းထၢမ်ဢိတ်းၶႃႈ လၢၼ်ဢွၼ်ႇၵႆႉႁႆႈၼႃႇၼႆၶႃႈဝႃႈ။ ၼႆႉပဵၼ်မႄႈထဝ်ႈႁႃႉၼႆ။ ဢေႃႈ ပဵၼ်မႄႈထဝ်ႈၶႃႈ။ ၵိူတ်ႇဝၼ်းသင်လႃႇ လၢၼ်ဢွၼ်ႇႁဝ်း။ ဢေႃႈ ၵေႃႈၵိူတ်ႇဝၼ်းဢႃးတိတ်ႉဢေႃႈ။ ပွင်ပဵၼ်ဝၼ်းၸၼ်ၶႃႈ မႄႈပဵၼ်ဝၼ်းသဝ်ၶႃႈ။ မႄႈပဵၼ်ဝၼ်းသဝ် လုၵ်ႈၵေႃႉလဵဝ် တိုၵ်ႉမီးလုၵ်ႈငဝ်ႈဝႆႉယူႇ။ ဢေႃႈၶႃႈ။ လႆႈလၢႆလိူၼ်ယဝ်ႉလႃႇ။ လႆႈ 2 လိူၼ်ပၢႆၶႃႈ။ 2 လိူၼ်ပၢႆ ဝၼ်းထီႉ 7 လိူၼ်ၼႃႈၼႆႉ လႆႈ 3 လိူၼ်ၼေႃႈ။ လႆႈ 3 လိူၼ်ၼႆၼေႃႈ။ ယူႇၸွမ်းႁဝ်းၼႆႉၵေႃႈ ၶဝ်ယူႇၵေႃႉလဵဝ်ၶဝ် ၶဝ်ယူႇၼႃႈႁိူၼ်းၶဝ်။ ၵေႃႉလဵဝ် ယူႇၵေႃႉလဵဝ်ၶဝ်ၶႃႈ။ ၶဝ်ယူႇၵုင်းထဵပ်ႈဢေႃႈ။ ယူႇၵုင်းထဵပ်ႈ ယဝ်ႉမႄႈထဝ်ႈမၼ်းယူႇလႂ်။ မႄႈထဝ်ႈယူႇၵဵင်းမႆႇၶႃႈ။ မႄႈထဝ်ႈမၼ်းယူႇၵဵင်းမႆႇၼေႃႈ။ ပေႃႈထဝ်ႈမၼ်းလူး။ ပေႃႈထဝ်ႈၵေႃႈယူႇၵဵင်းမႆႇမိူၼ်ၵၼ်ၶႃႈ။ ဢေႃႈၶႃႈ ဢၼ်ၼႆႉ ႁူဝ်တီႈၼွၼ်းၶဝ် ၸွင်ႇၶဝ်လႆႈဝၢႆႇ ၶဝ်ဝၢႆႇၵႂႃႇတၢင်းလႂ်ၼၼ်ႉၼႃႇ ႁူဝ်တီႈၼွၼ်း။ ဝၢႆႇၵႂႃႇတၢင်းတူၵ်းၶႃႈဝႃႈ။ ပေႃးပဵၼ်လႆႈ ႁႂ်ႈၶဝ်ဝၢႆႇႁူဝ်တီႈၼွၼ်းၼႃႇ ဝၼ်းတီႈ 20 ဝၼ်းတီႈ 30 ၼႆႉၼေႃႈ။ ဢေႃႈ။ ႁႂ်ႈၶဝ်ဝၢႆႇႁူဝ်တီႈၼွၼ်းၵႂႃႇတၢင်းဢွၵ်ႇၼႃႇ။ ၵႂႃႇတၢင်းဢွၵ်ႇၶႃႈၼေႃႈ။ ဝၢႆႇႁူဝ်တီႈၼွၼ်းၵႂႃႇတၢင်းဢွၵ်ႇ လၢတ်ႈၸဝ်ႈတီႈ။ ယဝ်ႉၵေႃႈ ထႅင်ႈမဵဝ်းၼိုင်ႈ ႁႂ်ႈမတ်ႉမိုဝ်းဢႃႉ ႁႂ်ႈမတ်ႉမိုဝ်းဢဝ် ႁႂ်ႈပေႃႈတင်းမႄႈမတ်ႉမိုဝ်းပၼ်လုၵ်ႈပႃးၼႃႇ။ ဢေႃႈ ဝၼ်းလႂ်ၶႃႈလႃႇပေႃႈ။ တေၸႃႉမတ်ႉဢဝ် ဝၼ်းၼႆႉလႄႈ သွၵ်ႈၵျႃႇဝၼ်းသုၵ်းၼႆႉၼေႃႈ။ ဢေႃႈၶႃႈ။ မတ်ႉမိုဝ်း ယဝ်ႉၵေႃႈ ၶႂ်ႈႁႂ်ႈပေႃႈထဝ်ႈမႄႈထဝ်ႈမၼ်းမတ်ႉထႅင်ႈ ၵူၺ်းၼႃႇ ယူႇၵေႃႉၸွၵ်းၵေႃႉၸဵင်ႇၼေႃႈ။ ဢေႃႈ ၵေႃႉၸွၵ်းၵေႃႉၸဵင်ႇၶႃႈ ယူႇၵဵင်းမႆႇၶႃႈ။ တီႈၼၼ်ႈၼၼ်ႉ ပေႃႈမႄႈ ၽၢႆႇမေးမၼ်း ၸွင်ႇမီးႁိုဝ် ၽၢႆႇ ဢၼ်ၼႆႉပဵၼ်လုၵ်ႈယိင်းႁဝ်းၼႆႉ လုၵ်ႈၸၢႆးႁဝ်း။ ဢၼ်ၼႆႉပဵၼ်လုၵ်ႈ ပဵၼ်လၢၼ်ယိင်းႁဝ်း ဢၼ်ၼႆႉပဵၼ်လုၵ်ႈပီႈလုၵ်ႈၼွင်ႉ ပဵၼ်လၢၼ်ႁႂ်ႈၼႃႇၼေႃႈ။ ဢေႃႈ တီႈၼၼ်ႈ တေမီးပီႈၼွင်ႉၽၢႆႇပေႃႈမၼ်းၼႆႉ မီးယူႇၶႃႈဝႃႈ။ တေပဵၼ်ပေႃႈထဝ်ႈမႄႈထဝ်ႈၸိူင်ႉၼၼ်ၼေႃႈ။ လႆႈ ပေႃးၶဝ်ယူႇၸမ်ၼၼ်ႉ ႁႂ်ႈၶဝ်မတ်ႉမိုဝ်းပၼ်ပႃး မိူဝ်ႈၽုၵ်ႈၼႃႇ။ ဢေႃႈၶႃႈ ဢေႃႈၶႃႈ။ မတ်ႉမိုဝ်းဢဝ်ပဵၼ်လုၵ်ႈပဵၼ်လၢင်းပႃး ယဝ်ႉၵေႃႈ ထႅင်ႈမဵဝ်းၼိုင်ႈ ဢၼ်ၼႂ်းႁွင်ႈ ၼႂ်းလုၵ်းၼွၼ်းၶဝ် ယႃႇပေႁႂ်ႈမၼ်းဢိပ်းၼႃႇၼေႃႈ။ ယႃႇပေႁႂ်ႈမၼ်းဢိပ်းၼႃႇ ယဝ်ႉၵေႃႈ ယႃႇပေႁႂ်ႈမၼ်းလပ်းသိင်ႇၽိတ်းၼႃႇၼေႃႈ။ ဢေႃႈၶႃႈ။ ပွႆႇၽႆးမိင်ႇမိင်ႇဢိတ်းၼိုင်ႈၼႆၼႃႇ။ ဢေႃႈၶႃႈ။ ဢေႃႈၶႃႈ။ ယဝ်ႉၵေႃႈ ပေႃးၶဝ်လႆႈယူႇၼႆၵေႃႈ ႁႂ်ႈၶဝ်ပႃးဢဝ်လုၵ်ႈဢွၼ်ႇၵေႃႉၼႆႉၼႆႉ ၵႂႃႇလူႇၶူဝ်းလူႇၵေႃႈလႆႈ လူႇၶဝ်ႈသွမ်းၽၵ်းသွမ်းလႆႈၼႃႇ ဢဝ်ၵမ်ႇဢဵၼ်ႁႅင်းပဵၼ်လႆႈၼႃႇ။ ဢေႃႈၶႃႈ။ ၵႂႃႇတီႈႁိမ်းႁွမ်းလူႇၺႃးမုၼ်ၸဝ်ႈ တီႈပိူၼ်ႈၵျၢင်ႉလီၵမ်လီၼၼ်ႉၼေႃႈ။ ဢေႃႈၶႃႈ။ ယဝ်ႉၵေႃႈ တေပဵၼ်ပုၼ်ႈၽွၼ်းလီၼႃႇ။ ဢေႃႈၶႃႈ။ လႆႈ လၢတ်ႈၼႄပၼ်ၶဝ်ၼင်ႇၼႆ ႁႂ်ႈၶဝ်မူၼ်ႉမႄး ၼင်ႇႁိုဝ်ၶဝ်တေယူႇလီမၢၵ်ႈမီးၵႂႃႇၼႃႇၼေႃႈ။ ဢေႃႈၶႃႈ။ လုၵ်ႈဢွၼ်ႇမၼ်း ပႆႇမေႃလဵင်ႉလုၵ်ႈၼေႃႈ။ ဢေႃႈၶႃႈ။ ယိၼ်းလီလုၵ်ႈ ယိၼ်းလီ မႂ်ႇသုင်။ ဢေႃႈၶႃႈ မႂ်ႇသုင်ၶႃႈ ယိၼ်းလီၶႃႈ။ ၵႂၢမ်းယွင်ႈၶုၼ်တဵၼ်း သထေးႁိူၼ်းၶမ်း ဢၼ်ဝႃႈၼၼ်ႉ မီးၸိူင်ႉၼႆၶႃႈဢေႃႈ။ သင်ဝႃႈယၢမ်းလႂ် တေႃႇသၵ်းၵမ်း လွင်ႈဝႃႈတဵၼ်းလူင် သထေးႁိူၼ်းၶမ်း ၽွင်းယၢမ်းမိူဝ်ႈႁဝ်းလႆႈမိူဝ်းႁပ်ႉပူႇၸေႃႇ မီးတွၼ်ႈၽွၼ်းလီ ၸဵမ်လိူင်ႈတေႃႇယႂ်ႇမႂ်ႇၵဝ်ႇထဝ်ႈၼုမ်ႇ ၸုမ်းမူႇၵေႃႈၸၢႆးလႄႈယိင်း ၸၢင်ႈတိင်ႇဢွၵ်ႇယၢၼ် လွတ်ႈတၢင်းသၽေးၶီႇ။ လႄႈတႄႉ ၽႂ်ၵေႃႈပေႃးလႆႈမႃး ႁပ်ႉဢဝ်လႅမ်တဵၼ်းယဝ်ႉ မိူဝ်းတႆႈတၢင်းမႆႈယၢၼ် ၵၢတ်ႇၵၢင် လွင်ႈတၢင်းဢၼ်ႇတရႄႇ ၽေးၸႃႉသႅၼ်မဵဝ်း။ သၢမ်လွႆတၢင်းၵႃႈၶေႃးၵုၼ်ႇ မီးသုၼ်ႇလပ်ႉလႃႇၽႆးၵႂၢင်ႈ တၢင်းမၢၵ်ႈမီးပိတ်ႉၸီႇၵေႃႈ ၸဵဝ်းသုင် တဵမ်ထူၼ်ႈတွၼ်ႈတူဝ်။ ၶေႃႈၶိူင်ႈ ပိူင်လွင်ႈၶဝ်ႈလွင်ႈငိုၼ်း ႁူႉတိုၼ်းဝႃႈႁႃငၢႆႈ ၸၢႆးလႄႈယိင်း ပိူၼ်ႈမီးမဵတ်ႉတႃႇယႂ်ႇ ၸႂ်ႁၵ်ႉၸွမ်း ၸွႆႈၸွမ်းထႅမ်လႄႈၼၼ်ႉယဝ်ႉ။ ယွၼ်ႉဝႃႈ တေႇသႃႇႁူင်ႇမုၼ်ၵုင်ႇ တဵၼ်းတီႈပႃးထွင်ႇတႆး ၸင်ႇလႆႈမီးၸၼ်ႉတၢၼ်း ထၢၼ်ႈၵူၼ်းပူၼ်ႉတွၼ်း ယႂ်ႇတၢင်းႁူႉလၵ်းလႅမ်။ ယၢမ်ႈၸွႆႈပႃး ၼႃႈၵၢၼ်ၼႃႈငၢၼ်း ၸၼ်ႉၶၼ် ပႃႇရမီႇလီၶိုၼ်ႈ တူဝ်တွၼ်း။ သင်ဝႃႈ ၵူၼ်းၵေႃႈႁၵ်ႉၼႃႇ ၽီၵေႃႈမဵတ်ႉတႃႇ ယွၼ်ႉဝႃႈ တေႇသႃႇတဵၼ်း တီႈၵႆႉထွင်ႇတႆး သင်လႆႈမီးၸူးၶိုၼ်း လပ်းငိုၼ်း လိူင်ႇၽႂ်ၵေႃႈ ၵႂၢမ်းမႃးဝွၼ်း။ တွၼ်ႈၼႃႈတႄႉ တွၼ်ႈတႄႉ တဵမ်မိူဝ်ႈၼင်ႈ မိူဝ်ႈၵိၼ် မိူဝ်ႈၸုၵ်း မိူဝ်ႈလုၵ်ႉ မိူဝ်ႈၼွၼ်း ပုၼ်ႈၽွၼ်း ပႃႇရမီႇ တဵၼ်းၸွႆႈၸွမ်းပၼ် လီၸႃႉတွၼ်း ၵူႈမဵဝ်း ဢၼ်ၼႆႉၼေႃႈ။ ယွၼ်ႉလႆႈတူဝ်ၶႃႈ ၸရေးပၢၼ်ၵဝ်ႇ ယွၼ်ႉလႆႈၶုပ်ႉၶဝ်ႇ ပိၵ်ႉမွၵ်ႇ လၢတ်ႈဢွၵ်ႇ ႁွင်ႉသူင်ႇ ၶေႃႈၵႂၢမ်းမဵတ်ႉတႃႇ ၽၢၵ်ႇဝၢင်း ယိၼ်းၸူးပၼ်ၼႆၼေႃႈ။ လွင်ႈတၢင်း ၼမ်ႉမျၢတ်ႈၼမ်ႉတွၼ်း ပုၼ်ႈၽွၼ်းလွင်ႈတဵၼ်း ၽုင်ၸွမ်းတင်းႁိူၼ်းၶမ်း။ ပေႃးဝႃႈတႆးႁဝ်းသေၶႃႈ ၵႂႃႇပဵၼ်သပႃႉၽယႃႇ သပႃႉရေႃးၵႃႇ သပႃႉဢၼ်တရႃႇယႃႇ ၶႂႃႇၵႆပိူင်ၵၢင် ၵူႈၼၢင်းၵူႈၸၢႆး မဝ်ႇထူပ်းမႅၼ်ႈသေယၢမ်း။ ၵႂၢမ်းမႃး ၶႃႈႁဝ်းၸဝ်ႈလုင်းသလေး ၶဝ်မီးၽၢင်ပၼ်သတိသတေႃး ပီႈလေႃႈၼွင်ႉၸိူဝ်းလႆႈငိၼ်းထွမ်ႇ ၶႅၼ်းတေႃႈၵဵပ်းသွမ်ႇတွင်းဝႆႉမၼ်ႈ တိုၼ်းႁူႉတၵ်းလႆႈပဵင်း သႂ်ႇယူႇၼႃႇ ယူႇၼႃႇ။ ပီႈၼွင်ႉႁဝ်းၶဝ် ၸႂ်လႆႈငိၼ်းဢဝ်ၵႂၢမ်းဝၢၼ် ၼႂ်းႁွင်ႈလၢႆးၵၢၼ် ၶႃႈႁဝ်းၸလေး ႁၢၼ်သႅၼ်ၽေးလွႆးတိင်း ၸၢႆးယိင်းလႆႈသဝ်းမူၼ်ႈမၼ်ႈ ၵူၼ်းၼႃႇ။ ၽႂ်ၵေႃႈလႆႈၵေႃႈ ၶႅၼ်းတေႃႈ ၸိုင်ႁႂ်ႈပဵၼ်သထေး ပဵၼ်သီၶဝ်ငိုၼ်း ၶိုၼ်ႈတၼ်း ၸၼ်ႉတၼ်း ယႂ်ႇသုင်မႃး ၶႃႈသုင်မႃး။ ႁႂ်ႈဢၼ်မုၼ်ၵုင်ႇ ၽူႈႁုင်ၵႃႇထႃႇ ဢၸႃႇရိယႃႇ ၸိူဝ်းၸဝ်ႈၵျၢင်ႉၽဵင်ႇၽဵင်ႇ ၸွမ်းၶေႃႈထမ်း ၵမ်ႈႁွင်ႈၸွႆႈႁႅင်း ပႃႇရမီႇလၢႆၸဝ်ႈၵူႈဝႃႈ။ မႃးၸွႆႈၵျုၵ်ႉၸွႆႈမုၼ် ၸွႆႈသုၼ်လႅမ်တဵၼ်း တႆႈၽႆးႁိူဝ်ႈလႅင်း မျွၵ်ႈႁႅင်း ၵျူဝ်ႇၸတႃႇ လီၵႂႃႇမိူဝ်းၼႃႈဝၼ်းတႃ လီၵႂႃႇမိူဝ်းၼႃႈဝၼ်းတႃ ၼႆဢေႃႈ ၼႆဢေႃႈ။ ၸဵမ်တီႈတွၼ်ႈတူဝ်ႁိူၼ်းယေး ၼၢင်းမႄႈႁူမ်ႈတင်း လုၵ်ႈလၢင်းလဵၵ်ႉတေႃႇယႂ်ႇ ၽႂ်ၵေႃႈမီးၶေႃႈၵႂၢမ်း ဢူၼ်ႈၵႂၢမ်းဢွၼ်ႇ ၸူမ်းလၵ်းၸူမ်းသႃႇ။ ပႃးႁူဝ်ပေႃးလႆႈဢဝ်လႅမ်တဵၼ်း သထေးတႆးမႄႈၵမ်ႈႁွင်ႇ ယွင်ႈၽုင်းၼႃႈဢပႃႇလုင်း တႆးသေသူႇတွင်းယဝ်ႉမၼ်း ၸင်ႇတေသၢင်ႈတူဝ်တွၼ်း။ ၶႃႈႁဝ်းၸလေးပၢၼ်ၵဝ်ႇ ယွၼ်းလႆႈပိုၼ်ၽၢဝ်ႇ ပၼ်ၶၢဝ်ႇထိုင်ပွင်ႇ ပီႈၼွင်ႉၵူႈတီႈ မီးလွင်ႈလွၵ်း တႆးတဵၼ်းသထေး လႆႈၸီႉပေႉပဵင်း ၵူႈမိူၼ်ၶေႃႈသူယွၼ်း။ ၽွၼ်းၼႃႈပုၼ်ႈမုၼ်ႁဵၵ်ႈၽုင် ပူႇႁႅင်း ပၢၵ်ႇလႅင်းသီႇတၢင်း ၼၢင်းလႄႈၸၢႆး ၶိုၼ်ႈယႂ်ႇမႃး သႂ်ႇဢၢင်ႈဢၢၼ်း ၸိူဝ်းၵေႃႈၸဵဝ်းပဵၼ် ယွၼ်းသူးတွင်းႁွင်ႉၵႂၢမ်းမႃးၽၢၵ်ႇ ပၼ်ပီႈၼွင်ႉႁဝ်း ႁႂ်ႈသဝ်းသိုၼ်ႇၵတ်းယဵၼ်ၶႃႈၼႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 ၶႃႈ။ ၶွပ်ႈၶုၼ်းမုၼ်တၢင်းၵူမ်ႈၵွမ်ႈ ၼွမ်းဝႆႈမႂ်ႇသုင် ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃး မီးသုၼ်ႇမီးလၢပ်ႈ မီးၸူၵ်ႈမီးလၢပ်ႈ ပိူၼ်ႈဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢၼ်း ဢၢင်ႈဢၢၼ်းယိူင်းမၢႆၵေႃႈ ႁႂ်ႈလႆႈပဵၼ်ၶိင်းသထေး ၼၢႆးသထေး ၽူဝ်မေး လႆႈယူႇလႆႈဢုတ်ႉၸႃႇပိတ်ႉၸေး ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈသေၵမ်းၶႃႈ။ ပီႈၼွင်ႉပဵင်းလူင် လၵ်ႉတႅင်ႇ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႇ ပုၵ်ႈၸေႃႇ ၼႂ်းဝဵင်းပဵင်းလူင်ဢေႃႈ တီႈသႅင်ႇၸိၼ်းၸႅင်ႇၸေႇ မိူဝ်ႈလဵဝ် ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇထူဝ်ႇၽူး ႁၢင်ဝၢၼ်ႈၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်းပုၵ်ႈၸေႃႇတီႈၼၼ်ႈဢေႃႈ။ မူင်ႈပွၵ်ႉ သၼ်ယွမ်သၢမ်ပူး သႅၼ်ႁႆမႁႃထၢတ်ႈ မိူဝ်းပုၵ်ႈၸေႃႇတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ဢေႃႈ။ ပေႃးယူႇၼႂ်းဝဵင်းဝဵင်းႁႅင် တီႈသႅင်ႇၼွင်ႉၼၢင်းပေႇ သႅင်ႇဢိင်ၽိမ်ႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃတေႃထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး။ ၽွင်းယၢမ်း 4-5 လိူၼ်ၼႆႉၵေႃႈ ပိူၼ်ႈတေၵႂႃႇယူႇထႅင်ႈၽၢႆႇၼိုင်ႈၶွင်သဵၼ်ႈတၢင်း တွင်ႈထၢမ်တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆးၼၼ်ႉၵေႃႈလႆႈ ပီႈၼွင်ႉတၢင်းဝဵင်းႁႅင်ၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 30 ၼႂ်းဝၼ်းလိုၼ်းသုတ်း ႁူၺ်တီႈ 11 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး ပဵၼ်လိူၼ်ၸဵင်မႂ်ႇၶိုၼ်ႈ 10 ၶမ်ႈ ပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်းၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈ ပီတႆး 2120 ၼီႈ ပီဢင်းၵိတ်ႉ 2025 ပီၵေႃးၸႃႇ 1387 ၶု မိူဝ်ႈလဵဝ် ပဵၼ်ပီငူးဢွၼ်ႇၶႃႈ။ ၸိူဝ်းၸႃႉၵိူတ်ႇပီငူးဢွၼ်ႇၶႃႈဢေႃႈ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ၶႃႈ ယူႇတီႈၵျွင်းၸေႇတီႇသီႇမႁႃႇပေႃးတိပုတ်ႉထၶယႃႇ မိူင်းၵလႃး မိူင်းဢိၼ်ႇတလိယႃးပုၼ်ႉ ၵႆၼႃႇဢေႃႈ။ ၵူၺ်းၼႃႇဝႃႈ ပေႃးလႆႈႁွတ်ႈၽႅဝ်ဝဵင်းၵဵင်းမႆႇ ၵူမ်ႈၵွမ်ႈၼွမ်းဝႆႈ တေႃႇၸေႇတီႇထၢတ်ႈမျၢတ်ႈ တီႈၵျွင်းၸေႇတီႇၸဵတ်းယွတ်ႈလႆႈ ၵူမ်ႈၵွမ်ႈၼွမ်းဝႆႈ တေႃႇငဝ်ႈမႆႉၺွင်ႇလီ ငဝ်ႈမႆႉၺွင်ႇထွတ်ႈ ငဝ်ႈမႆႉၺွင်ႇမျၢတ်ႈလႆႈ ၸိူဝ်းၸႃႉၵိူတ်ႇပီငူးဢွၼ်ႇၶႃႈ။ ပီႈၼွင်ႉတႃႈၶီႈလဵၵ်း မႄႈသၢႆၶႃႈ ပုၵ်ႈၸေႃႇတၢင်းလၢၼ်ႇသွင်ၶႃႈဢေႃႈ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉသၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵၢင်ႈ တီႈၼႃႈၵၢတ်ႇသၼ်ၵွင်ၼႆႉၶႃႈဢေႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇဢေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပသိတ်ႉ ပသိတ်ႉၵုမ်ႇလွႆ တီႈပိူၼ်ႈၶၢႆပုင်းၽႆးၼမ်ၼမ် တႄႇဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆးယႂ်ႇဢေႃႈ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပုၵ်ႈၸေႃႇၵူဝ်းၵႆႇၶွင်တႄႉတႄႉလႆႈ တီႈလဵၼ်ႇႁႃႈၸၵ်းသၢၼ် ႁိူၼ်းဢုတ်ႇႁိူၼ်းတႅၵ်ႈသၢမ်ထၢပ်ႈ သဵၼ်ႈတၢင်း လဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပေႃတေႃထေႃး တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉဝဵင်းၶျႆး ၵႂႃႇတီႈဝဵင်းၶျႆးဢေႃႈ တီႈဝၢၼ်ႈလၢႆး တႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း ပုၵ်ႈၸေႃႇတီႈၼၼ်ႈ။ ၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ႇ ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ ပူၼ်ႉတီႈႁဝ်းယၢမ်ႈၵႂႃႇပုၵ်ႈၸေႃႇၵူႈမိူဝ်ႈၵူႈပွၵ်ႈ ယူႇၽၢႆႇသၢႆႉမိုဝ်းၼေႃႈ။ ၵူၺ်းၼႃႇ မိူဝ်ႈလဵဝ်တေယူႇၽၢႆႇၶႂႃမိုဝ်း ၵႂႃႇတီႈသႅင်ႇလၢၼ်ႉၾၢႆႉတွင်ႇ တီႈပိူၼ်ႈၶၢႆၶူဝ်းလဵင်း ၶူဝ်းၼုင်ႈၶူဝ်းဝႆ ၶဝ်ႈၵႂႃႇတီႈပိူၼ်ႈၶၢႆၶူဝ်းလဵင်း ၶူဝ်းၼုင်ႈၶူဝ်းဝႆ လၢၼ်ႉသႅင်ႇၾၢႆႉတွင်ႇ ၶဝ်ႈၵႂႃႇပုၵ်ႈၸေႃႇလႆႈတီႈၼၼ်ႈၼေႃႈ။ မိူဝ်ႈၽုၵ်ႈဝၼ်းပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်းသေတႃႉၼႆၵေႃႈ ၸိူဝ်းၸႃႉဢမ်ႇလီတေၸႃႉႁဵတ်းဢၢင်ႈသၢင်ႈပွင် မိူဝ်ႈၽုၵ်ႈတၢင်းတီႈဢမ်ႇလီတူၵ်းယူႇတီႈၶုမ်တီႈလုမ်သဝ် ဢမ်ႇလီတေၸႃႉၶုတ်းၶုမ်သဝ်လုမ်သဝ် ၼမ်ႉမေႃႇၼမ်ႉႁွင်ႈၼမ်ႉၼွင် တွၵ်ႇၼမ်ႉဢဝေႇၸီႇ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုတ်ႉၸႃႇပိတ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင် ယူႇၼႃႈၽၢႆႇတၢင်းတူၵ်းၶႃႈဢေႃႈ။ မၼ်းမူၺ်ႉလွင်ႈၵူၼ်းထဝ်ႈၵူၼ်းၵႄႇ ထဝ်ႈဝၢၼ်ႈထဝ်ႈၼႃး ဢမ်ႇလီၵဵဝ်ႇၸႃးႁဵတ်းပွႆးသိုပ်ႇၸႃႇတႃႇ တေႃႇဢႃႇယုဢသၢၵ်ႈပၼ်ၵူၼ်းထဝ်ႈၵူၼ်းၵႄႇ ထဝ်ႈဝၢၼ်ႈထဝ်ႈၼႃး ႁွင်ႉၶႂၼ်ၶႂၼ်ၵေႃႈဢမ်ႇပႆႇမႃး ၽီၵိၼ်ၵူၼ်းပႃး ဢမ်ႇလီတေၸႃႉႁပ်ႉလုၵ်ႈၵိၼ်ၸၢင်ႈ ဢမ်ႇလီတေၸႃႉၵႂႃႇပဵၼ်လုၵ်ႈၵိၼ်ၸၢင်ႈပိူၼ်ႈၶႃႈလႄႈ။ ၸိူဝ်းၸႃႉပီႈလႄႈၼွင်ႉၼွင်ႉလႄႈ ပီႈမိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ တေသုတ်ႉၶၢႆႉမႃးယူႇဝဵင်းလဵဝ် ႁိူၼ်းလဵဝ် ဝၢၼ်ႈလဵဝ်ၵၼ် ၼႃႈၵၢၼ်လဵဝ်ၵၼ် ဢမ်ႇပႆႇပဵၼ်ပုၼ်ႈၽွၼ်းလီ လွင်ႈၵူၼ်းလီငိူင်ႉဝႄႈ ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉ။ ပီႈၼွင်ႉတၢင်းမႄႈသူၺ် လွႆဝႃးဝီး လွႆၸၢင်ႉ ပုၵ်ႈၸေႃႇတီႈမႄႈသူၺ်ဢေႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃး မႄႈၶၸၢၼ်ႉ ပူင်ႇၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႈ သီလႅင်လႅင်ၼၼ်ႉၶႃႈ။ ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉဝဵင်းလမ်းပၢင်း မိူဝ်ႈၽုၵ်ႈသႅင်ႇမႄႈပႃႈမႃးလီ ၸွင်ႇပိူၼ်ႈၽုၺ်ႇ ပိုတ်ႇၽုၺ်ႇၵူႈမိူဝ်ႈၵူႈဝၼ်းၼေႃႈ ပီႈၼွင်ႉမႄႈမေႃႉၼေႃႈ။ တေၵႂႃႇပုၵ်ႈၸေႃႇၼႂ်းဝဵင်းလမ်းပၢင်း တီႈသႅင်ႇမႄႈပႃႈမႃးလီ ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ တၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈ ဝၢၼ်ႈမေႃႈ ဢိူင်ႇပူင်ယၢင်ႇၶူၵ်ႉၼႆႉဢေႃႈ။ မိူင်းထႆးပွတ်းၵၢင်ဝႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီႇ ရယွင်း မႃးပုၵ်ႈၸွတ်ႇတီႈၼူၼ်းထပူႇရီႇၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်းၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်း 5။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပလႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပုၵ်ႈၸွတ်ႇလႆႈတီႈၼၼ်ႈၶႃႈၼေႃႈ။ ၵျွင်းဝတ်ႉၽြႃးသိင် မိူဝ်ႈၽုၵ်ႈ ၸွင်ႇၽုၺ်ႇ တေၵႂႃႇပုၵ်ႈၸွတ်ႇမႃး တႆႈဢဝ်ၸူၵ်ႈဢဝ်လၢပ်ႈ ပုၼ်ႈၼိုင်ႈ တေတႆႈလိူၼ်ၸဵင်မူၼ်းဢေႃႈ။ လႆႈၶႃႈ ပိုတ်ႇၽုၺ်ႇၵူႈမိူဝ်ႈၵူႈဝၼ်း။ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸွတ်ႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆႉၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်ႉ ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇ ယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ သၢင်ႈၵၢၼ်းသၢင်ႈပႅင်ႇ ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယွႆႈတူၺ်းဢဝ်ၵေႃႉလဵဝ်ၶႃႈ။ မိူဝ်ႈၽုၵ်ႈ ဝၼ်းလီၼိမ်ၽဵင်း ပဵၼ်ဝၼ်းလွတ်ႈလႅဝ်း မီးဢၼ်သူႇၽေးၶဵၼ်ယႃႉ တေႃႇၵဝ်ႇတေႃႇတၢင်း တေၸႃႉႁဵတ်းႁႅၵ်ႈၶွင်ႁဝ်းၶႃႈလႄႈ ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈၵေႃႈ ၶိတ်ႉတူၵ်းသႂ်ႇၼင်ႇပၢတ်ႈ 26 ၸိုဝ်ႈဝႃႈ လႃႇၸႃႇယၢမ်း ယၢမ်းပဵၼ်မင်ႇၵလႃႇ တႃႇလူင်းမိုဝ်းႁဵတ်းႁႅၵ်ႈ တေလႆႈၼမ်ႉတွၼ်းၽွၼ်းလီ လႆႈၼမ်မိူၼ်ၼင်ႇဢႃႇၼႃႇၶွင်လႃႇၸႃႇ ၽူႈဢုပ်ႉပိူင်ႇဝၢၼ်ႈမိူင်း။ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈ 4 ၸိုဝ်ႈဢုတ်ႉတမယုၵ်ႉ ယုၵ်ႉၶၢႆႉၶပ်ႉၶူဝ်းၵုၼ်ႇလႆႈလီဢေႃႈ။ ၽုၵ်ႇသွမ်ႈဢဝ်ႁူဝ်တီႈယူႇၼႂ်းလိၼ် ထူဝ်ႇလိၼ် ၶိင်ဢႃႇလူး ၶႅမ်ႉလီၶႃႈ။ ၽၵ်းမီႇၽၵ်းႁေႃၸႃႉၸိူဝ်းၼႆႉ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်း ပႃး 16 လႅမ်ႈဢေႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ် မၢၵ်ႇႁူဝ်ၶႅပ်းတိၼ်လႆႈလီဢေႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်း လဵင်ႉၸဝ်ႈတီႈၸဝ်ႈတၢင်းၵေႃႈလႆႈလီၼႃႇၶႃႈ။ တႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ပိုတ်ႇၽုၺ်ႇၵၢမ်ႇၸတႃႇဝႃႇသၼႃႇႁဝ်း ၼင်ႇႁိုဝ်တေလႆႈႁူမ်ၸူမ်းႁပ်ႉတွၼ်ႈဢဝ် သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး ၼင်ႇႁိုဝ်တေလႆႈၸႂ်ႉၸၢမ်ႇႁပ်ႉၶၢမ်ႇ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼမ်လိူင်ႇၵႂႃႇၼႃႈ သူးတွင်းတိူင်ႇၶႃႈ။ မိူဝ်ႈၽုၵ်ႈၼႆႉ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ဢမ်ႇဝႃႈမိူင်းတႆးလႄႈမိူင်းထႆးၵေႃႈယဝ်ႉ ပီႈၼွင်ႉမိူင်းတႆးဢေႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ဢေႃႈ ပုၵ်ႈၸွတ်ႇတီႈဝဵင်းလၢင်ႇၶိူဝ်း တီႈသႅင်ႇၼၢင်းၼၢင်းလၢင်ႇၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်ႇၶိူဝ်း သဵၼ်ႈတၢင်းလၢင်ႇၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ဢေႃႈ ပုၵ်ႈၸွတ်ႇၼႂ်းဝဵင်းပုင်ႇပႃႇၶႅမ်ဢေႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်ႇ ၵႃလိ ၶုၼ်ႁိင်း ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ မိူင်းတႆးပွတ်းႁွင်ႇ ပုၵ်ႈၸွတ်ႇၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း ၸိူဝ်းၸႃႉတေဢွၵ်ႇႁိူၼ်းၵႂႃႇ သိုဝ်ႉၸူၵ်ႈသိုဝ်ႉလၢပ်ႈ ၵႂႃႇၵႃႉၵႂႃႇၶၢႆ ၵႂႃႇႁႃၵၢၼ် ၵႂႃႇႁဵတ်းၵၢၼ် ၺႃးဝၼ်းတၼင်းၼူၺ်ႇ ဝၼ်းတိတ်ႉ ၶိူဝ်းတႆး ပိူၼ်ႈလႄႉၵၼ်ၼုင်ႈၶူဝ်းလဵင်းႁၢင်ႈၶိူင်ႈ သီသွမ်ႇထဝ်ႈသွမ်ႇၼုမ်ႇ ပိူၼ်ႈလႄႉၵၼ်ၼုင်ႈၶူဝ်းလဵင်းႁၢင်ႈၶိူင်ႈ သီၶၢဝ်ၼႄႇ သီလႅင် လႅင်ၼုမ်ႇလႅင်ထဝ်ႈၼႄႇ သီၶၢဝ် ၶၢဝ်ထဝ်ႈၶၢဝ်ၼုမ်ႇၼႄႇ သီၶဵဝ် သီမူၼ်ႇထဝ်ႈမူၼ်ႇၼုမ်ႇၼႄႇ ၸႃႉၸိူဝ်းၼႆႉ ႁဵတ်းႁၢင်ႈႁဵတ်းၽၢင်ယဝ်ႉ ယႃႇၶေႇၶျႃႇ ပိူၼ်ႈဢဝ်ၼမ်ႉမူတ်းၼမ်ႉသႂ် လုပ်ႇၼႃႈၽၢၵ်ႇ ၶိုၼ်ႈၵွၵ်းႁူဝ်သၢမ်ပၢတ်ႈ ၸင်ႇၶွႆႈၸႂ်ႉၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇ ၶႅမ်ႉလီၼႃႇ ပေႃးၺႃးဝၼ်းတၼင်းၼူၺ်ႇ ဝၼ်းတိတ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵႃႇ ၸႅၵ်ႇမႅင်ႇၽႄသျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ ၶႃႈႁဝ်းပွတ်ႇၸေႇတီႇပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၶူးၸဝ်ႈၶူးပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ တဵဝ်းၼႆႉၵႂႃႇၼႃႈ လႆႈယူႇလူၺ်ႈတၢင်းယူႇလီ လႆႈယူႇလူၺ်ႈတၢင်းမၢၵ်ႈမီး လႆႈယူႇလူၺ်ႈသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး လႆႈယူႇလူၺ်ႈၸွမ်းၵၼ် တေႃႇၸူဝ်ႈတေႃႇပၢၼ် မီးလုၵ်ႈလၢၼ်ၵေႃႈ ႁႂ်ႈဝႃႈငၢႆႈထွမ်ႇၵႂၢမ်း လူင်းဢလၢင်းလွင်ႈလႂ်ၵေႃႈ မီးဢမျၢတ်ႈၼမ်ႉတွၼ်း ပုၼ်ႈၽွၼ်း ၸႂ်ၼၢင်းၽိူၵ်ႇဢၢင်ႇၶၢဝ် ႁႂ်ႈမျႃႉႁႂ်ႈထွၵ်ႈ မျွၵ်ႈပၼ်ၵူႈပွၵ်ႈပွၵ်ႈ မျွၵ်ႈပၼ်ၵူႈပၢၼ်ပၢၼ် ၶိုၼ်ႈယႂ်ႇမၢၵ်ႈမီးလီ ပဵၼ်ၵတ်းယဵၼ်တူဝ်ႈတွၼ်းၼၼ်ႉ ႁႂ်ႈႁိူဝ်ႈႁိူင်းပိူင်းသႂ်ၵႂႃႇ တေႃႇၸူဝ်ႈလုၵ်ႈၸူဝ်ႈလၢၼ် လုၵ်ႈလၢၼ်ၵေႃႈ ဝႃႈငၢႆႈထွမ်ႇၵႂၢမ်း ႁႂ်ႈပီႈၼွင်ႉတႆးႁဝ်းၶႃႈ မီးၽွင်းယၢမ်း တႃႇတီႈတေလႆႈၵျၢမ်ႇမႃႇၶတ်းၸႂ် တႃႇၼ သီႇလ ၽႃႇဝၼႃႇ ၶႅမ်ႉလီၼႃႇ တႃႇတီႈတေလႆႈၵမ်ႉထွၵ်ႈ တေႃႇပုတ်ႉထသႃႇသၼႃႇ ႁႂ်ႈႁိူဝ်ႈႁိူင်းပိူင်းသႂ်ၵႂႃႇ တေႃႇပေႃးထိုင် 5000 ပီမိူင်း ယႃႇပေလႆႈႁိူင်းၵိူင်း ၼႂ်းၶေႃႈပိၺ်ႇၸသီႇလႁႃႈပႃး ၵျူဝ်းၸႃးၵေႃႈ ယႃႇပေလႆႈႁိူင်းၵိူင်း ၼႂ်းမၢႆမီႈဝၢၼ်ႈမိူင်း ႁႂ်ႈလႆႈဢဝ်ၽြႃးတြႃးသင်ႇၶႃႇ ထွင်ႇပိူင်းပၼ် ၵၢမ်ႇၸတႃႇဝႃႇသၼႃႇ ႁိူဝ်ႈႁိူင်းပိူင်းသႂ်ၵႂႃႇၼႃႈ ႁႂ်ႈပီႈၼွင်ႉႁဝ်းၶႃႈ ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈ ၶိုၼ်ႈယႂ်ႇတူဝ်ႈတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႈသျႃးမျွၵ်ႈ ထွၵ်ႈသျႃးထွၵ်ႈ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။